ႁွတ်ႈထိုင်မႃးဝၼ်းၼုၼ်ႈသီႇ တီႈသႃႇသၼႃႇပုတ်ႉထၶမ်းလႃး ပဵၼ်ၸဝ်ႈႁိူင်းပိူင်းသႂ်မႃး ဝႃႈလႆႈယူႇ 2569 ဝႃႇ။ လၵ်းလီပီတႆး 2120 ၼီႈ၊ ပီၵေႃးၸႃႇသၵ်ႉရဵတ်ႈ 1387၊ ႁေႇမၼ်ႇတဢုတု ၶၢဝ်းမႆႈ လိူၼ် 5 လွင်ႈမႃး ဝႃႈလႆႈယူႇ 3 ၶမ်ႈ။ လီၶိတ်ႉဝၼ်းထီႉ 4 လိူၼ်ဢေႇပရႄႇ ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈသီႇ တီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ဝၢၼ်ႈၵုင်းလဝ်း ဢိူင်ႇမူၺ်ႇတေႃႇၵတ်ႉၵူႇ ၸႄႈဝဵင်းၸဝ်ႈတလူင်း ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၵေႃႈမီးယေႃးၵီႇသင်ႇၶႃႇႁဝ်းၶဝ်လႄႈ ယေႃးၵီႇယိင်းၸၢႆးႁဝ်းၶဝ် ၵူႈတီႈၵူႈတၢင်း လႆႈမႃးၶဝ်ႈႁူမ်ႈသၢင်ႈတိုဝ်းၵမ်တြႃး မွၵ်ႈ 100 ပၢႆၼႆႉ ဝႃႈၸိူင်ႉၼႆယဝ်ႉလႄႈ ၼႂ်းၶၢဝ်းတၢင်းၵေႃႈ ႁွတ်ႈထိုင်မႃးဝၼ်းထူၼ်ႈသီႇယဝ်ႉၼႆႉ ႁဝ်းတေလႆႈမႃးသပ်းလႅင်းလၢႆးသၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇ ၵွပ်ႈပိူဝ်ႈ ဢၼ်ႁဝ်းဢွၼ်ၵၼ် သၢင်ႈတိုဝ်းၵမ်မႃး လၢႆးတီႈဢၼ်ႁဝ်းတေလႆႈသၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇၼႆႉၼႆႉ မၼ်းႁဝ်းတိုၼ်းထွမ်ႇၵႂႃႇ ယဝ်ႉၵေႃႈ သမ်ႉၶိုၼ်းသၢင်ႈတိုဝ်းၵမ်ဢဝ် ဢၼ်ႁဝ်းလႆႈထွမ်ႇၼၼ်ႉ ပိူၼ်ႈႁွင်ႉဝႃႈ သုတမယၺၢၼ်ႇ။ ယဝ်ႉၵေႃႈ ဢၼ်ႁဝ်းလႆႈၸၢမ်းတူၺ်း ၼင်ႈၽႃႇဝၼႃႇၼၼ်ႉ ၽႃႇဝၼႃႇမယၺၢၼ်ႇ။ ဢၼ်ၼႆႉ ႁဝ်းသမ်ႉမႃးထတ်းသၢင်တူၺ်းတီႈၸႂ်ၼၼ်ႉ ႁွင်ႉဝႃႈ ၸိၼ်ႇတႃႇမယၺၢၼ်ႇ။ ပေႃးပဵၼ်ၼၼ်ၼႆႉ မၼ်းထိုင်တီႈၶဝ်ႈႁွတ်ႈ ထိုင်တီႈဝိပတ်ႉသၼႃႇၺၢၼ်ႇ ၺၢၼ်ႇႁၼ်ႁူႉ လွင်ႈတၢင်းသၽႃႇဝပိူင်တႄႉတႄႉ မၼ်းမီးတႄႉပဵၼ်တႄႉ ဢမ်ႇလူဝ်ႇပႂ်ႉၶိင်ပႂ်ႉၶၢဝ်းပႂ်ႉယၢမ်း ဢမ်ႇလူဝ်ႇပႂ်ႉႁိုင်မီးပႃႇရမီႇ။ ပေႃးၼၼ်လႄႈ ဢၼ်ႁဝ်းမႃးၼင်ႈၵမ်းလႂ်ၵမ်းၼၼ်ႉၵေႃႈ ႁိုင်ပေႃးထူပ်း သၽႃႇဝပိူင်တႄႉ တီႈမၼ်းႁူႉလႆႈတႄႉ တီႈမၼ်းမီးတႄႉ ႁွင်ႉဝႃႈပဵၼ်ပရမတ်ႉ ၵႂၢမ်းတႆးႁွင်ႉဝႃႈဢၼ်တႄႉ ၸင်ႇဝႃႈ ႁဝ်းၵေႃႈယႃႇပေယွင်ႇႁႃဢၼ်မျၢတ်ႈၼၼ်ႉၼႃႇၼေႃႈ၊ ႁဝ်းၼႆႉ ႁဝ်းလူဝ်ႇႁႃဢၼ်ၸႅတ်ႈၼၼ်ႉၼႃႇ။ ႁဝ်းၵေႃႈယွင်ႇမၼ်းၼမ်မႃးဝႃႈ ဢၼ်မျၢတ်ႈၼႆႉ ၵမ်း တီႈၼၼ်ႈမျၢတ်ႈဝႃႈ တီႈၼႆႈမျၢတ်ႈဝႃႈ တီႈၼၼ်ႈသူးတွင်းပီႉဝႃႈ တီႈၼႆႈသူးတွင်းတဵမ်ထူၼ်ႈဝႃႈ ၼႆၵေႃႈ ႁဝ်းၵေႃႈဢွၼ်ၵၼ်ၵႂႃႇ ၸွမ်းႁူၺ်ႈၸွမ်းလွႆ ၸႂ်ႉၶၢဝ်းယၢမ်း ၸွမ်းဝၢၼ်ႈၸွမ်းမိူင်း ဝၢၼ်ႈပိူၼ်ႈမိူင်းပိူၼ်ႈ ၼႂ်းမိူင်းၼွၵ်ႈမိူင်းၼႆၵေႃႈ ႁဝ်းၵေႃႈလႄႇႁႃဢၼ်မျၢတ်ႈ။ ၵမ်းၼႆႉ ဢၼ်မၼ်းၸႅတ်ႈယူႇ တီႈၼႆႈ တီႈတူဝ်ၽႂ်ၸႂ်မၼ်းၵေႃႈ ႁဝ်းဝႃႈ ၵေႃႉလႂ်ႁၼ်ၵေႃႈၸႅတ်ႈဢႃႈ။ ပေႃးႁဝ်းၶႂ်ႈမျၢတ်ႈၼႆၵေႃႈ ႁဝ်းလူဝ်ႇႁႃဢၼ်ၸႅတ်ႈဢွၼ်တၢင်း ၸင်ႇတေမျၢတ်ႈ။ ၼမ်ႉမျၢတ်ႈၼႃႇ ႁဝ်းဝႃႈ သုမ်းၸႂ်ၼႃႇ။ မျၢတ်ႈၼႆႉ မၼ်းလူဝ်ႇပဵၼ်ၼမ်ႉမျၢတ်ႈ။ မျၢတ်ႈၵေႃႈ ယႃႇပေႁႂ်ႈသုမ်းၼၼ်ႉၼႃႇ။ ပေႃးလႆႈၼမ်ႉမျၢတ်ႈၵေႃႈ ၶႅၼ်းလီၼၼ်ႉၼႃႇ။ ၸင်ႇဝႃႈ ဢၼ်ႁဝ်းမႃးႁႃဢၼ်ၸႅတ်ႈၼၼ်ႉ ႁဝ်းလူဝ်ႇသမ်ႉၶိုၼ်းပဵၼ်ဢၼ်မျၢတ်ႈ။ လႆႈၼမ်ႉမျၢတ်ႈ ဢမ်ႇၸႂ်ႈဝႃႈ မျၢတ်ႈႁႂ်ႈပိူၼ်ႈယုမ်ႇယမ်ၵိူဝ်းလီ လႄႈ ၶႂ်ႈႁႂ်ႈပိူၼ်ႈယွင်ႈဢၢမ်း ဢမ်ႇၸႂ်ႈမျၢတ်ႈမဵဝ်းၼၼ်ႉ။ ဢၼ်မျၢတ်ႈၼၼ်ႉ ႁဝ်းမျၢတ်ႈလွင်ႈတၢင်းတီႈႁဝ်းယၢမ်ႈၸၢင်ႈတိုဝ်းၵမ်ၼႆႉ ႁဝ်းယၢမ်ႈၼင်ႈ 1 ၸူဝ်ႈမူင်းၼႆၵေႃႈ ႁဝ်းၼင်ႈလႆႈ 2 ၸူဝ်ႈမူင်း။ ဢၼ်ႁဝ်းဢမ်ႇၶၢမ်ႇ လွင်ႈၸဵပ်းလွင်ႈတုၵ်ႉၶၼႆၵေႃႈ ႁဝ်းၵေႃႈၶၢမ်ႇလႆႈ။ ၼႆႉပွင်ႇဝႃႈပဵၼ်ဢၼ်မျၢတ်ႈဢႃႈ။ ၵူၺ်းၵႃႈ တႃႇမၼ်းတေႁၼ်ဢၼ်မျၢတ်ႈၼၼ်ႉၼႆ ပေႃးႁဝ်းဢမ်ႇပႆႇႁၼ်ဢၼ်ၸႅတ်ႈၵေႃႈ မၼ်းဢမ်ႇၸၢင်ႈမျၢတ်ႈလႆႈၼင်ႇၵဝ်ႇ။ ၵွပ်ႈၼၼ်လႄႈ ႁဝ်းတေၶိုၼ်းမႃးႁႃၼႂ်းတူဝ်ၼႂ်းၸႂ် တီႈမၼ်းပဵၼ်ယူႇမီးယူႇ လူဝ်ႇၸႂ်ႉၶိင်ႇၸႂ်ႉၶၢဝ်းၸႂ်ႉယၢမ်း ဢၼ်မၼ်းၸႅတ်ႈလိူဝ်သေ ဢၼ်မၼ်းမီးယူႇၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ ဢမ်ႇမီးဢၼ်လႂ်မႃးတႅၵ်ႈၼိူင်းလႆႈယဝ်ႉ။ ၵွပ်ႈပိူဝ်ႈႁဝ်းလႆႈထွမ်ႇလႆႈယိၼ်းယူႇ ၼႂ်းသဵတ်ႈၸႃႇတြႃးၼၼ်ႉ ႁဝ်းထွမ်ႇတၢင်းသၢႆႉဢွၵ်ႇတၢင်းၶႂႃၼၼ်ႉၼႃႇ တီႈၽြႃးပဵၼ်ၸဝ်ႈႁေႃးဝႆႉၼႂ်းထမ်ႇမၸၵ်ႉၼၼ်ႉ ထမ်ႇမသဵတ်ႈၸႃႇၼၼ်ႉ ထမ်ႇမၼႆႉ ထမ်ႇမပွင်ႇဝႃႈတြႃးၼႃႇ တြႃးသဵတ်ႈၸႃႇ သဵတ်ႈၸႃႇၼႆႉပွင်ႇဝႃႈ ဢၼ်တႄႉ ဢၼ်မၢၼ်ႇ ဢၼ်မႅၼ်ႈ ၼႆႁွင်ႉဝႃႈ တြႃးသဵတ်ႈၸႃႇၼၼ်ႉ။ ဢၼ်လႂ်ပဵၼ်ဢၼ်မႅၼ်ႈလႃႇၼႆ ၽြႃးပဵၼ်ၸဝ်ႈႁေႃးဝႆႉၸိုင် ႁေႃးဝႆႉလူၺ်ႈ လွင်ႈတၢင်းတုၵ်ႉၶသဵတ်ႈၸႃႇ ၵွပ်ႈပိူဝ်ႈမၼ်း ႁၼ်တႄႉ ႁူႉတႄႉ မီးတႄႉ လွင်ႈၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇတိပိတုၵ်ႉၶ မရၼပိတုၵ်ႉၶ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး။ ၵၢၼ်ၵိူတ်ႇၶိုၼ်ႈမႃးၼၼ်ႉၼႆႉၵေႃႈ ပဵၼ်တုၵ်ႉၶ၊ ထဝ်ႈမႃးၵေႃႈ ပဵၼ်တုၵ်ႉၶ၊ ၸဵပ်းမႆႈၶႆႈၼၢဝ် ယူႇဢမ်ႇလီၵိၼ်ဢမ်ႇပၼ်ၵေႃႈ ပဵၼ်တုၵ်ႉၶ၊ တၢႆၼႆႉၵေႃႈ ပဵၼ်တုၵ်ႉၶ၊ လႆႈၽၢတ်ႇယၢၼ်ၵူၼ်း တီႈဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူၵ်ႈ ၽၢတ်ႇလိပ်းၵေႃႈ ၽၢတ်ႇတၢႆၵေႃႈ ပဵၼ်တုၵ်ႉၶ။ သမ်ႉလႆႈယူႇၸမ်ႁိမ်းႁွမ်း ၵူၼ်းတီႈဢၼ်ႁဝ်းဢမ်ႇပေႃးႁၵ်ႉ ပေႃးမၵ်ႉ ပေႃးၸိူၵ်ႈၼႆၵေႃႈ ပဵၼ်တုၵ်ႉၶ။ ဢၼ်ၼႆႉၵေႃႈ ႁဝ်းၵႆႉလႄႇလႆႈႁေႃး လႆႈၽတ်းတူၺ်း လႆႈထွမ်ႇယူႇ။ ၸွင်ႇဢၼ်ႁဝ်း ဢၼ်ၵမ်ႈၼမ်တႄႉ ႁဝ်းယၢမ်ႈပဵၼ်ၸုမ်းထမ်ႇမသဵတ်ႈၸႃႇၼႆႉၼႃႇၼေႃႈ။ ပေႃးထိုင်ဝၼ်းသိၼ်မႃးၸိူင်ႉၼႆ ႁဝ်းဢွၼ်ၵၼ်ၵႂႃႇ ပဵၼ်ၸုမ်းႁေႃးထမ်ႇမသဵတ်ႈၸႃႇဝႃႈၸိူင်ႉၼႆ။ ၸႃႇတိတုၵ်ႉၶၼႆႉ ၵိူတ်ႇပဵၼ်တုၵ်ႉၶၼႆႉ ပဵၼ်တုၵ်ႉၶၸိူင်ႉႁိုဝ်ၼႆ ႁဝ်းၸဵၼ်းၸႃးဝူၼ်ႉတူၺ်းၼႆႉ ႁဝ်းၵေႃႈမိူၼ်ၼၼ်မႃး။ တင်ႈတႄႇႁဝ်းမႃးတႄႇပတိသၼ်ႇထီႇၼႂ်းတွင်ႉမႄႈၼႆႉ ၶၢဝ်းတၢင်းဢမ်ႇၸႂ်ႈဝၼ်းသွင်ဝၼ်း ၸႂ်ႉၶၢဝ်းယၢမ်းပဵၼ် 9 လိူၼ် 10 လိူၼ်ၼေႃႈ ယူႇၼႂ်းတွင်ႉၼွၼ်းၶူတ်ႉၶူၺ်ဝႆႉၼၼ်ႉ တုၵ်ႉၶဢမ်ႇတုၵ်ႉၶၵေႃႈ ဝူၼ်ႉတူၺ်းၼႆႉ ၵူၼ်းဢုမ်ၵူၼ်းႁွပ်ႇမၼ်းၵေႃႈ မိူၼ်ၼၼ်ၼင်ႇၵဝ်ႇ။ တုၵ်ႉၶၼႃႇ ၵူၼ်းယူႇတၢင်းၼႂ်းမၼ်းတႄႉၵေႃႈ ႁႃတီႈဝႃႈဢမ်ႇမီး ႁဝ်းၼႆႉယူႇမႃးမူတ်းယဝ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ၽြႃးပဵၼ်ၸဝ်ႈဝႃႈ ၵၢၼ်ၵိူတ်ႇၼႆႉၵေႃႈ ပဵၼ်တုၵ်ႉၶ ၼႆႉ ဢမ်ႇၸႂ်ႈဝႃႈ မၢင်ပွၵ်ႈမၢင်ၽဝ်ႇၼႆႉ ႁဝ်းထၢင်ႇဝႃႈ ပေႃးမၼ်းၵိူတ်ႇဢွၵ်ႇမႃးၼႆဝႃႈ တုၵ်ႉၶ ဢမ်ႇၸႂ်ႈၼႃႇ။ ၵိူတ်ႇဢၼ်ဝႃႈၼၼ်ႉ မၼ်းၸႃႇတိၶဝ်ႈမႃးယူႇၼႂ်းတွင်ႉမႄႈ ၵွပ်ႈၼၼ်လႄႈ ဢမ်ႇၸႂ်ႈဝႃႈ မိူဝ်ႈၵိူတ်ႇလႆႈပဵၼ်တုၵ်ႉၶ ၵိူတ်ႇဢွၵ်ႇမႃး ႁၼ်ၼႃႈပေႃႈၼႃႈမႄႈလႄႈ ဝႃႈပဵၼ်တုၵ်ႉၶ ဢမ်ႇၸႂ်ႈ။ လႄႈ ႁွင်ႉဝႃႈ မႃးတႄႇပတိသၼ်ႇထီႇ ၼႂ်းတွင်ႉမႄႈ ၼၼ်ႉႁွင်ႉဝႃႈတုၵ်ႉၶ။ ၵေႃႈၼႂ်းၸရႃႇတုၵ်ႉၶၼႆႉ မၢင်ၵေႃႉမၢင်ၽဝ်ႇၼႆႉ ႁဝ်းသမ်ႉယုမ်ႇဝႃႈ ၸရႃႇဢၼ်ဝႃႈထဝ်ႈၼၼ်ႉ ပေႃးဢသၢၵ်ႈဢမ်ႇၼမ်ဢမ်ႇၵႄႇၼႆ ဢမ်ႇပႆႇဝႃႈၸရႃႇ ဢမ်ႇၸႂ်ႈၼင်ႇၵဝ်ႇ။ ၸရႃႇဢၼ်ဝႃႈၼၼ်ႉ ၵိူတ်ႇမႃးဝၼ်းၵေႃႈထဝ်ႈ ထဝ်ႈလိူဝ်ၵူၼ်းဢၼ်ယူႇၼႂ်းတွင်ႉ ၵွပ်ႈပိူဝ်ႈမၼ်းၵိူတ်ႇဢွၵ်ႇမႃးၼႂ်းတွင်ႉၼၼ်ႉၼႃႇ မၼ်းၵေႃႈထဝ်ႈလိူဝ်ၵူၼ်းဢၼ်ယူႇၼႂ်းတွင်ႉ။ ပေႃးမိူဝ်ႈလႂ်မၼ်းပႆႇၽုတ်းဢွၵ်ႇမႃးၼႂ်းတွင်ႉ ပိူၼ်ႈပႆႇသွၼ်ၼပ်ႉဝႃႈပဵၼ်ဝၼ်း ပဵၼ်ဝူင်ႈ ပဵၼ်လိူၼ်တူၺ်း။ ၵွပ်ႈၼၼ်လႄႈ မၼ်းဢသၢၵ်ႈမၼ်းၼမ်လိူဝ်ၵူၼ်းယူႇၼႂ်းတွင်ႉ။ ၵွပ်ႈၼၼ်လႄႈ လုၵ်ႈဢွၼ်ႇၵေႃႈထဝ်ႈဢႃႈ။ ၵွပ်ႈပိူဝ်ႈသင်လႄႈ ပဵၼ်တုၵ်ႉၶလႃႇၼႆ မၼ်းဢမ်ႇၸၢင်ႈၽိုၵ်း မၼ်းဢမ်ႇၸၢင်ႈၶွမ်ႈ ဢမ်ႇၸၢင်ႈလၢတ်ႈၵႂၢမ်းဢႃႈ။ လိူဝ်သေလူဝ်ႇႁႆႈလူဝ်ႇႁွင်ႉၼႆၼႃႇ ပေႃးၶႂ်ႈယၢၵ်ႇၼူမ်း ပေႃးတွင်ႉမႆႈမႃး ပေႃးၶီႈပေႃးယဵဝ်ႈယူႇယၢပ်ႇမႃး ဢမ်ႇၸၢင်ႈၸဵတ်ႉႁင်းၵူၺ်းလူး ဢမ်ႇၸၢင်ႈသုပ်ႁင်းၵူၺ်းလူး။ ၵွပ်ႈပိူဝ်ႈမၼ်းယူႇယၢပ်ႇၼႃႇ ၵေႃႈလိူဝ်သေလူဝ်ႇႁွင်ႉႁႆႈၼႆႉ ႁဝ်းၸင်ႇတေႁူႉၼၼ်ႉၼႃႇ ဝႃႈ ဢေႃႈ လုၵ်ႈႁဝ်းၼႆႉ ၶီႈယဝ်ႉ ယဵဝ်ႈယဝ်ႉ ႁဝ်းလူဝ်ႇၸဵတ်ႉပၼ်။ ဢေႃႈ လုၵ်ႈႁဝ်းၼႆႉ တွင်ႉမႆႈယဝ်ႉ ၸိူင်ႉၼႆ ႁဝ်းလူဝ်ႇပၼ်ၵိၼ်ၼူမ်း ၸိူင်ႉၼႆ။ ၵမ်းၼႆႉ ထိုင်တီႈ တဵမ်လိူၼ်မႃးၼႆႉ ၽိုၵ်းၶွမ်ႈ ၽိုၵ်းၵၢၼ်း ၽိုၵ်းယၢင်ႈ ၽိုၵ်းပႆ ၽိုၵ်းဢုပ်ႇ ၽိုၵ်းလၢတ်ႈ တေႃႇထိုင်ပဵၼ်လုၵ်ႈဢွၼ်ႇဢႃႈ။ မဵဝ်းလုၵ်ႈဢွၼ်ႇၼႆႉၼႆၵေႃႈ ၶႂ်ႈလဵၼ်ႈၶွင်မဵဝ်းဢၼ်လုၵ်ႈဢွၼ်ႇလဵၼ်ႈၼၼ်ႉၼႃႇ။ ၼၼ်ႉၵေႃႈ တုၵ်ႉၶမိူၼ်ၼၼ်ၼၼ်ႉၵေႃႈ ထိုင်တီႈပဵၼ်ၽူႈၽၢၵ်ႇၽူႈသၢဝ်မႃးၼႆႉ ထိုင်တီႈ လူဝ်ႇႁဵၼ်းလိၵ်ႈႁဵၼ်းလၢႆးၼႆသင် လူဝ်ႇႁဵၼ်းဢဝ်ပၢႆးႁူႉပၢႆးမေႃၼႆသင် ထိုင်တီႈပဵၼ်ၽၢၵ်ႇပဵၼ်သၢဝ်မႃးၼၼ်ႉၼႆသင် ၼႆၵေႃႈ တုၵ်ႉၶမိူၼ်ၽၢၵ်ႇမိူၼ်သၢဝ်။ တုၵ်ႉၶမိူၼ်ဢၼ်ၶႂ်ႈလႆႈၵေႃႉလႆႈၵူႈ ပေႃႈမႄႈၸိူၵ်ႈၵေႃႉၼိုင်ႈ လုၵ်ႈသမ်ႉၶႂ်ႈလႆႈၵေႃႉၼိုင်ႈ၊ လုၵ်ႈၸိူၵ်ႈၵေႃႉၼိုင်ႈ ပေႃႈမႄႈသမ်ႉၶႂ်ႈဢဝ်ၵေႃႉၼိုင်ႈ ၸိူင်ႉၼႆၵေႃႈ တုၵ်ႉၶၼင်ႇၵဝ်ႇၼႃႇ။ ပေႃးဝႃႈႁဝ်းဢမ်ႇပဵၼ်ၸႂ်ၶႄႇၼႆႉ ပေႃႈမႄႈဢမ်ႇပဵၼ်ၸႂ်လုၵ်ႈၼၼ်ႉ လႄႈသင် ဝႃႈႁဝ်းဢမ်ႇပဵၼ်ၸႂ်ၶႄႇ လုၵ်ႈလၢင်းဢမ်ႇပဵၼ်ၸႂ်ပေႃႈမႄႈၼၼ်ႉလႄႈသင် ပေႃးဝႃႈၼႆၼႃႇ။ ၼႆႉၵေႃႈပဵၼ်တုၵ်ႉၶဢၼ်ၼိုင်ႈၼင်ႇၵဝ်ႇ။ ၵေႃႈၼႆ ထိုင်တီႈတႄႇၼႃႈႁေႃတေႃႇႁိူၼ်းမႃးၼႆႉ မီးလုၵ်ႈမီးလၢင်းမႃးယဝ်ႉၼႆႉ မီးၵေႃႉမီးၵူႈမႃးယဝ်ႉၼႆႉၸိုင် ၼႆႉၵေႃႈတုၵ်ႉၶမိူၼ်ၼင်ႇ တႄႇၼႃႈႁေႃတေႃႇႁိူၼ်းၼႃႇ လူဝ်ႇႁဵတ်းလူဝ်ႇႁႃၼႃႇ ၵေႃႈၼႆႉ မီးသွင်ၵေႃႉလူး မိူဝ်ႈႁဝ်းယူႇ မိူဝ်ႈႁဝ်းဢမ်ႇပႆႇမီးၵေႃႉမီးၵူႈ ဢမ်ႇပႆႇမီးၽူဝ်မီးမေးတႄႉၵေႃႈ ယူႇသိုဝ်ႉၵိၼ်သိုဝ်ႉၼွၼ်းသိုဝ်ႉၵေႃႈ မၼ်းလႆႈယူႇ။ ၵူၺ်းၵႃႈ ပေႃးမီးၵေႃႉမီးၵူႈမႃးယဝ်ႉၵေႃႈ ၶၢၼ်ႉလႆႈလူး ၵေႃႈၵႃႈတေလႆႈႁဵတ်းၵၢၼ် ၵေႃႈၵႃႈတေလႆႈတိုၼ်ႇၸဝ်ႉလုၵ်ႉၸဝ်ႉ တေလႆႈတိုၼ်ႇၸဝ်ႉၵႂႃႇႁႃႁဵတ်းၵၢၼ်။ ၵေႃႈၼႆ ယူႇယူႇမႃး သွင်ၵေႃႉ ၵႆႉၽိတ်းၵႆႉႁိုင်ႁိုင်တႄႉ မၼ်းပဵၼ်မိူဝ်ႈမႂ်ႇမႂ်ႇတႄႉၵေႃႈလီယူႇ။ ပေႃးႁိုင်ပဵၼ်ႁိုင်မႃးၼႆႉ ၵႆႉၽိတ်းၵႆႉမေႃးၵၼ်မႃး လႄႈမီးၵေႃႉမီးၵူႈ ၸိူဝ်းၵေႃႈလူဝ်ႇလႆႈမီးလုၵ်ႈမီးလၢင်းၼႆႉ ဢၼ်ၼႆႉလႄႈ မီးလုၵ်ႈမီးလၢင်းမႃးၵေႃႈၼႆႉ ၵေႃႈလႆႈမီးလုၵ်ႈမီးလၢင်းမႃးယဝ်ႉၼႆၵေႃႈ သွင်ၵေႃႉမၼ်းပေႃးၼႃႇ တေလႆႈႁဵတ်းလႆႈႁႃ တေလႆႈမီးလေႃးၽၼမ် ပေႃးဢမ်ႇလႆႈမိူၼ်ၸႂ် မၼ်းပဵၼ်တေႃးသ ၸႂ်လမ်ၸႂ်ၵမ် မေႃးႁ လပ်းသိင်ႇၽိတ်း ဢၼ်တူဝ်ၸဝ်ႈၵဝ်ႇႁဵတ်းၼႆႉ ၽိတ်းဢမ်ႇၽိတ်း ထုၵ်ႇဢမ်ႇထုၵ်ႇ ဢမ်ႇႁူႉ လူဝ်ႇလႆႈငိုၼ်းမႃးၵႄႈ။ မႃႇၼ တိတ်ႉထိ ႁႂ်ႈပေႃးယၢမ်ႈလႆႈမႃးယဝ်ႉၼႆသမ်ႉ မီးမႃႇၼပဵၼ်သုင်ဝႃႈ ၵဝ်မေႃႁဵတ်းမေႃႁႃ ပဵၼ်ၵဝ်ႁဵတ်းၵဝ်ႁႃ။ ဢၼ်ၼႆႉ ႁဝ်းမႃးဝူၼ်ႉထတ်းသၢင်တူၺ်း တင်ႈတႄႇဢၼ်ႁဝ်းဢုပ်ႇၵႂၢမ်း တေႃႇထိုင်မိူဝ်ႈလဵဝ်ၼႆႉ လႆႈဝႃႈ ၵၢပ်ႈလႂ်ၵၢပ်ႈၼၼ်ႉ ၶၢဝ်းလႂ်ၶၢဝ်းၼၼ်ႉၵေႃႈ လႆႈဝႃႈမၼ်းပဵၼ်တုၵ်ႉၶ လွၼ်ႉလွၼ်ႉၼႆႉ။ တင်ႈတႄႇဢၼ်ႁဝ်းၵိူတ်ႇမႃး 1 ဝၼ်း တေႃႇထိုင်ႁဝ်းပဵၼ်မၢဝ်ႇပဵၼ်သၢဝ် တေႃႇထိုင်တႄႇၼႃႈႁေႃတေႃႇႁိူၼ်း တေႃႇထိုင်ဢႃႇယုဢသၢၵ်ႈႁဝ်းၼမ်မႃး မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉၼင်ၵေႃႈႁဵဝ်ႇ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃး ၼႆႉႁွင်ႉဝႃႈၵိူင်းၼႃႇ။ ၸရႃႇၼၼ်ႉႁွင်ႉဝႃႈၵိူင်းဝႃႈ မိူၼ်ၼင်ႇလိူၼ်လွင်ႈ မၼ်းမၢႆႇၶဝ်ႈၵႂႃႇၸူးလိူၼ်လပ်းၼႃႇ။ ဢၼ်ဝႃႈမၼ်းတေမႂ်ႇမၼ်းမီးၼႆႉ မၼ်းၵိူင်းၵူႈမိူဝ်ႈၵူႈဝၼ်း မၼ်းတေၵူၼ်ႇတေလူႉတေၵွႆတေပင်းမိူဝ်ႈလႂ်။ မူတ်ႉပူၵ်ႇမူင်ႈမႅင်းၼႆႉ မၼ်းသႂ်ႇၵိၼ်ယူႇဢႃႈ တၢင်းၼႂ်းမၼ်းတႄႉ တၢင်းၼွၵ်ႈၵေႃႈႁၢင်ႈလီသေတႃႉၼႆၵေႃႈ တၢင်းၼွၵ်ႈမၼ်းမႄးလႆႈ တၢင်းၼႂ်းမၼ်းမႄးလႆႈ။ မူတ်ႉပူၵ်ႇမူင်ႈမႅင်းသႂ်ႇၵိၼ်ယူႇ တိုၵ်ႉဝၼ်းတိုၵ်ႉဝၼ်း ႁိူၼ်းလင်ၼႆႉ မၼ်းတေၵူၼ်ႇတေလူႉတေၵွႆတေပင်းမိူဝ်ႈလႂ်ၵႃႈၼၼ်ႉ။ ၵႃႈၼႂ်း ပျႃႇထိ ဝိတုၵ်ႉၶ ပဵၼ်ယေႃးၵႃႇ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ် ယူႇဢမ်ႇလီၵိၼ်ဢမ်ႇဝၢၼ် ယေႃးၵႃႇၼမ် ယေႃးၵႃႇၸႂ် ယေႃးၵႃႇသူပ်း ယေႃးၵႃႇတူဝ် ၸိူဝ်းၼႆႉ မႃးႁူပ်ႉႁူဝ် တင်းမူတ်းတင်းသဵင်ႈ 32 ၼႃႇ ယေႃးၵႃႇၸႂ် ယေႃးၵႃႇသူပ်း ယေႃးၵႃႇတူဝ် မဵဝ်းလႂ် 32၊ 32 ပဵၼ် 96 ၼႆႉ ပေႃးဢဝ်တင်းဢတိတ်ႉၵႃႇလ ပူၼ်ႉမႃးလႄႈသင် ပတ်ႉၸုပၼ်ႇ ၽွင်းယၢမ်းလဵဝ်လႄႈသင် ဢၼႃႇၵၢတ်ႈတၢင်းၼႃႈလႄႈသင် ႁႂ်ႈပဵၼ်ႁူမ်ႈၵၼ် တင်းမူတ်းတင်းသဵင်ႈ ပဵၼ်ယေႃးၵႃႇ 108။ မၼ်းၸႂ်ႈဝႃႈ ဢသၢၵ်ႈႁဝ်းၼမ်မႃးၼႆႉ တၢင်းထဝ်ႈႁဝ်းပဵၼ်မႃးၼႆႉ ယေႃးၵႃႇၼႆႉ သမ်ႉတေႁၢႆၸွမ်းတၢင်းထဝ်ႈ ဢမ်ႇၸႂ်ႈလူး၊ ယေႃးၵႃႇႁဝ်းပဵၼ်ၼမ်ၸွမ်းၼၼ်ႉ။ ဢၼ်ၼႆႉၵေႃႈ ပဵၼ်တုၵ်ႉၶၼင်ႇၵဝ်ႇ။ ပေႃးႁဝ်းၵႂႃႇတီႈႁူင်းယႃ ယႃၸိူဝ်းၼႆႉ ၵႂႃႇသႄႉယုင်ႇသႄႉၶၢၼ်းၸိူဝ်းၼႆႉၵေႃႈ ပေႃးၵိုၼ်းဝႆႉ ၵူၼ်းပဵၼ်ယေႃးၵႃႇတၢင်းပဵၼ်ၼႆႉ ၼၼ်ႉၼႃႇ ႁဝ်းၵေႃႈႁၼ်မႃးတႂ်ႈတႃၼႆႉ ႁဝ်းၵေႃႈပျႃႇထိၼၼ်ႉ ယေႃးၵႃႇတၢင်းၸဵပ်းတၢင်းၶႆႈၼၼ်ႉ ဢမ်ႇဝႃႈလဵၵ်ႉဝႃႈၼုမ်ႇ ဝႃႈလုၵ်ႈဢွၼ်ႇ ဝႃႈၵူၼ်းလူင် ပေႃးလုၵ်ႈဢွၼ်ႇပဵၼ်ၼႆႉ မၼ်းၸဵဝ်းႁၢႆ ပေႃးၵူၼ်းထဝ်ႈပဵၼ် သမ်ႉၸဵဝ်းတၢႆၼၼ်ႉၼႃႇ၊ ပေႃးဢမ်ႇယႃၵေႃႈတၢႆၼၼ်ႉၼႃႇ၊ ပေႃးယႃၵေႃႈ ယေႃးၵႃႇသမ်ႉၼမ်ၼၼ်ႉၼႃႇ။ ၵွပ်ႈပိူဝ်ႈသင်ၼႆ မၼ်းၵပ်းၵၢႆႇလူၺ်ႈလွင်ႈ ဢႃႇႁႃႇရတၢင်းၵိၼ်ၵေႃႈၸႂ်ႈ ဢႃႇႁႃႇရတၢင်းၸႂ် တၢင်းသူပ်းတၢင်းတူဝ်။ ၵွပ်ႈပိူဝ်ႈၵႃႈပၢၼ်ၽွင်းယၢမ်းလဵဝ်ၼႆႉ ဢီႈသင်ၵေႃႈ ပိူၼ်ႈသႂ်ႇယႃတိၵ်းတိၵ်းၼႃႇ၊ ဢၼ်ၼႆႉၵေႃႈ မီးသုၼ်ႇၽွင်ႈယူႇ။ တၢၼ်ႇဢသၢၵ်ႈတေယၢဝ်းၵေႃႈပွတ်းၼၼ်ႉၼႃႇ။ ၵွပ်ႈပိူဝ်ႈၵိၼ်ၵႂႃႇၵႃႈဝႃႈၵႃႈပဵၼ် ပေႃးဢမ်ႇယႃၵေႃႈတၢႆဢႃႈ၊ ပေႃးယႃၵေႃႈ ယေႃးၵႃႇၼႆႉၼမ်၊ ၶဝ်ႈၵေႃႈ ပိူၼ်ႈသႂ်ႇၼင်ႇႁိုဝ် ပိူၼ်ႈတေလႆႈၸဵဝ်းမၢၵ်ႈဝႆးၼႆႉ။ ၽၵ်းယိူဝ်ႈၼၢင်းၶဵဝ်လႄႈသင် ဢႃႇႁႃႇရတင်းမူတ်းတင်းသဵင်ႈၼႆႉ ပိူၼ်ႈလဵင်ႉယႃႈယႃမူတ်းၼႃႇ။ ၼင်ႇမၼ်းတေၸဵဝ်းလႆႈၶၢႆဝႆးၼႃႇ မၼ်းၸဵဝ်းလႆႈမၢၵ်ႈဝႆးၼၼ်ႉ ပေႃးၵူၼ်းႁဝ်းၵိၼ်ၵႂႃႇၼႆၵေႃႈ ယေႃးၵႃႇၼႆႉၵေႃႈၼမ်ဢႃႈ။ ပေႃးၵူၼ်းထဝ်ႈၵိၼ် ပေႃးလုၵ်ႈဢွၼ်ႇၵိၼ်ၵႂႃႇၼႆၵေႃႈ လုၵ်ႈဢွၼ်ႇၼႆႉၸဵဝ်းယႂ်ႇၼႃႇ။ မိူဝ်ႈလဵဝ်ၼႆႉ ဢႃႇယု 12 13 ဢဝ်ၵေႃႈပဵၼ်မၢဝ်ႇပဵၼ်သၢဝ်ၼႃႇ။ ဢၼ်ၼႆႉၸႃႉ ပျႃႇထိပိတုၵ်ႉၶ မရၼပိတုၵ်ႉၶၼႆႉ တၢႆၼႆႉၵေႃႈပဵၼ်တုၵ်ႉၶၼႆႉ ႁဝ်းၵႂႃႇတူၺ်းၵူၼ်းၸမ်တၢႆ။ မၢင်ပွၵ်ႈၼႆႉ ၶီပေႃးလၼ်ႇ ယဵဝ်ႈပေႃးလၼ်ႇၼႃႇ။ ၵူၼ်းတေတၢႆၼႆႉ ဢမ်ႇၸႂ်ႈငၢႆႈငၢႆႈတေတၢႆလူး။ ပေႃးဢၼ်ၵူၼ်းလႆႈၶၢမ်ႇတုၵ်ႉၶဝေႇတၼႃႇ လႆႈၶၢမ်ႇသဵင်ႁွင်ႉသဵင်ႁႆႈ မၢင်ၵေႃႉပေႃးႁွင်ႉဢူၼ်တူဝ်ၵႂႃႇ တင်းႁေႃတင်းႁိူၼ်း ၵေႃႈၸူဝ်ႈတေတၢႆၵေႃႈ ဢၼ်တၢႆငၢႆႈငၢႆႈၼႆႉမၼ်းၵႄႇ ဢၼ်တၢႆယၢပ်ႇယၢပ်ႇၼႆႉမၼ်းၼမ်။ ၼႆႉၵေႃႈ ႁဝ်းၵေႃႈႁၼ်မႃးတႂ်ႈတႃ။ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၶေႃး ၼႆႉ ၵူၼ်းတီႈဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူၵ်ႈ ၽၢတ်ႇလိပ်းၵေႃႈ ၽၢတ်ႇတၢႆ ပဵၼ်တုၵ်ႉၶဝႃႈ။ ၽၢတ်ႇလိပ်းဢၼ်ဝႃႈၼၼ်ႉ လုၵ်ႈႁဝ်းဝႃႈငၢႆႈထွမ်ႇၵမ်းၵေႃႈ သမ်ႉတုၵ်ႉၶၼင်ႇၵဝ်ႇဝႃႈ၊ ဢမ်ႇၸႂ်ႈဝႃႈဢမ်ႇတုၵ်ႉၶၼႃႇ။ ဢၼ်ဝႃႈငၢႆႈထွမ်ႇၵမ်းၼႆႉ ၵူၺ်းၵႃႈ ႁဝ်းၵေႃႈဝႆႉဝၢင်းၸႂ်ၶဝ် ပေႉတူဝ်ၵႂႃႇ မဵဝ်းပေႃႈမႄႈတႄႉၵေႃႈ မုင်ႈမွင်းတႃႇတေႁႂ်ႈလုၵ်ႈလၢင်းမႃးတွပ်ႇၵုင်ႇၵျေးၸူးၼင်ႇၵဝ်ႇ။ ပေႃးဝႃႈလုၵ်ႈလၢင်းပူၼ်ႉတူဝ်ပူၼ်ႉၶိင်းယဝ်ႉၵေႃႈ ပေႃႈမႄႈၵေႃႈသိူဝ်းၸႂ်။ ၵူၺ်းၵႃႈ ၵူၼ်းဢၼ်ဝႃႈငၢႆႈထွမ်ႇၵမ်းၼႆႉ သမ်ႉၵႂႃႇယူႇဝၢၼ်ႈပိူၼ်ႈမိူင်းပိူၼ်ႈယဝ်ႉ ၵႂႃႇႁၼ်ဝၢၼ်ႈမိူင်းၶိုၼ်ႈယဝ်ႉ ဢမ်ႇၶႂ်ႈပွၵ်ႈမႃး။ ၵူၼ်းဝႃႈငၢႆႈထွမ်ႇၵမ်း သမ်ႉလႆႈၽၢတ်ႇယၢၼ်ၵၼ်ၼႆႉ ၵေႃႈပဵၼ်တုၵ်ႉၶၼင်ႇၵဝ်ႇဢႃႈ။ ၽၢတ်ႇလိပ်းၵေႃႈၽၢတ်ႇတၢႆၼၼ်ႉၼႃႇ။ မၢင်ၵေႃႉ တိုၵ်ႉႁၢင်ႈလီႁၢင်ႈငၢမ်း တိုၵ်ႉဝႃႈငၢႆႈထွမ်ႇၵမ်းယူႇၼႆႉ ဢီႈသင်ၵေႃႈဢမ်ႇၵိၼ်မိူၼ်ပိူၼ်ႈၼႆႉၼႃႇ၊ သီးလိၵ်ႈၵေႃႈဢမ်ႇၵိၼ်၊ ယႃႈၵေႃႈဢမ်ႇၵိၼ်၊ လဝ်ႈၵေႃႈဢမ်ႇၵိၼ်၊ ၵၢၼ်ဢႅဝ်ႇၵၢၼ်လႄႇ ၵၢင်ၶမ်ႈၵၢင်ၶိုၼ်းၵေႃႈဢမ်ႇမီး၊ သမ်ႉမႃးတၢႆၸဝ်ႉတၢႆၸဵဝ်းပႅတ်ႈၼႆႉ ဝႃႈငၢႆႈထွမ်ႇၵမ်း ၵေႃႈပဵၼ်တုၵ်ႉၶၼင်ႇၵဝ်ႇ။ ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၶေႃး၊ ၵူၼ်းတီႈဢၼ်ဝႃႈယၢပ်ႇလိူဝ်ၵမ်းဝႃႈၼႆႉ မီးလုၵ်ႈမီးလၢၼ် ဢၼ်ဝႃႈယၢပ်ႇလိူဝ်ၵမ်းၼႆႉ ႁဝ်းၵေႃႈမီး ၶႂ်ႈမီးၵူႈဝၢၼ်ႈၼၼ်ႉလႄႈၼေႃႈ။ ၶီႈဢႅဝ်ႇၶီႈလႄႇ ၵိၼ်ယႃႈၵိၼ်လဝ်ႈ ၶီႈလၵ်ႉၶီႈလိူတ်ႇ ၸိူဝ်းၼႆႉၼႆႉ သမ်ႉလႆႈယူႇၸမ်ႁဝ်းတိၵ်းတိၵ်းၼႆႉ ႁဝ်းပဵၼ်တုၵ်ႉၶၼၼ်ႉ။ ဢၼ်ၼႆႉႁဝ်းဝႃႈ မၼ်းပဵၼ်တူဝ်တုၵ်ႉၶသဵတ်ႈၸႃႇသဵင်ႈသဵင်ႈ။ ၵူၺ်းၵႃႈ မၼ်းတေဢမ်ႇတုမ်ႉတိူဝ်ႉ မၼ်းတေဢမ်ႇပွင်ႇၸႂ်လႅင်းၸႂ်ၼႃႇ တုၵ်ႉၶဢၼ်မဵဝ်းၼၼ်ႉၼႃႇ။ မၼ်းပဵၼ်တုၵ်ႉၶတီႈဢၢပ်ႈမိူၼ်ၼင်ႇ ဢမ်ႇပေႃးၶႂ်ႈယွမ်းႁပ်ႉလႆႈ ၵွပ်ႈပိူဝ်ႈမၼ်းၸႂ်ႉၶိင်ႇၸႂ်ႉၶၢဝ်းယၢမ်းၼမ်ၼႃႇလႄႈ။ ဢၢၼ်ႇႁူဝ်ပီ ဢၢၼ်ႇႁူဝ်သိပ်းသိပ်းပီ ဢၢၼ်ႇႁူဝ် 20 30 40 ပီမၼ်းလူး။ တႃႇႁဝ်းတေထွမ်ႇမႃးလႄႈ ၶဝ်ႈဢူၵ်းၶဝ်ႈၸႂ်ၼႆႉ မၼ်းဢမ်ႇပေႃးၶႂ်ႈမီးဢႃႈ၊ ထွမ်ႇတၢင်းသၢႆႉဢွၵ်ႇတၢင်းၶႂႃၵၼ်ၼႃႇ။ တႃႇတေႁႂ်ႈၵိူတ်ႇသင်ႇဝေႇၵတြႃးၼႆႉ မၼ်းဢမ်ႇပေႃးၶႂ်ႈမီး၊ မၼ်းမီးၵႄႇၼႃႇ။ ၵွပ်ႈပိူဝ်ႈၼၼ်ၼႆႉ ၼင်ႇႁိုဝ်လႄႈ မၼ်းပေႃးတေယမ်ယမ် မၼ်းပေႃးတေမၢၼ်ႇမၢၼ်ႇမႅၼ်ႈမႅၼ်ႈ မၼ်းပေႃးတေပဵၼ်ဢၼ်ၸႅတ်ႈဢၼ်ၸၢင်ႇ ၼင်ႇႁိုဝ်လႄႈ မၼ်းပေႃးတေလႆႈၼမ်ႉမျၢတ်ႈ ၼင်ႇႁိုဝ်ပေႃးတေပဵၼ်ဢၼ်ၸႅတ်ႈ ဢၼ်ဝႃႈၼၼ်ႉၼႆႉၵေႃႈ ႁဝ်းၸင်ႇတေလႆႈမႃးၼင်ႈ လႆႈသွၵ်ႈႁႃ ၸင်ႇဝႃႈ ဢွၼ်ၵၼ်မႃးႁဵတ်းၵျၢင်ႉတိုဝ်းၵမ်တြႃးၼႆႉၼႃႇ။ တြႃးၼၼ်ႉသမ်ႉပဵၼ်သင်ၼႃႇ၊ ထမ်းၼၼ်ႉသမ်ႉပဵၼ်သင်ၼႃႇ။ ထမ်းၼၼ်ႉၵေႃႈပဵၼ်ဢၼတ်ႉတ၊ တြႃးၼၼ်ႉၵေႃႈပဵၼ်ဢၼတ်ႉတ။ ၵွပ်ႈပိူဝ်ႈၶေႃႈသင်ႇၵႂၢမ်းသွၼ်ပုတ်ႉထၸဝ်ႈၼႆႉ ပဵၼ်ဢၼတ်ႉတဝႃႇတ။ ထမ်းၵႂၢမ်းသွၼ်ၼၼ်ႉၵေႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ၊ ထမ်းတင်းသဵင်ႈၼႆႉပဵၼ်ဢၼတ်ႉတ။ မိူၼ်ၼၼ်ၼင်ႇၵဝ်ႇ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ဝႃႈ ဢၼ်ႁဝ်းႁဵတ်းၵၢၼ်တြႃးၼႆႉၼႆႉ မၼ်းပဵၼ်ၵၢၼ်တႃႇတေပွႆႇဝၢင်း၊ မၼ်းပဵၼ်ၵၢၼ်တီႈဢမ်ႇယိုတ်းယပ်းၵပ်းမၼ်ႈ ၼႂ်းရုပ်ႈၼၢမ်ႇၶၼ်ႇထႃႇႁႃႈပိူင်ၼႆႉ။ မၼ်းဢမ်ႇၸႂ်ႈၶွင်ႁဝ်း ႁဵတ်းၼႆၸိူဝ်ႉႁဵတ်းလွင်ႈ ဢၼ်ၼႆႉႁွင်ႉဝႃႈပဵၼ်တြႃး။ ၵွပ်ႈပိူဝ်ႈဝႃႇတၽြႃးပဵၼ်ၸဝ်ႈၵေႃႈ ပဵၼ်ဢၼတ်ႉတဝႃႇတ။ ၵေႃႈၼႂ်းတုၵ်ႉၶသဵတ်ႈၸႃႇ တီႈမၼ်းၸိုဝ်ႈၸိုဝ်ႈၸႂ်ႈၸႂ်ႈ တီႈမၼ်းမီးတႄႉမၢၼ်ႇတႄႉ ၸႅတ်ႈတႄႉတႄႉ ဢၼ်ဝႃႈၼၼ်ႉ ဝႃႈလဵၵ်ႉဝႃႈၼုမ်ႇ လူဝ်ႇပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်း မိူၼ်ႁဝ်းဝႃႈမႃးမိူဝ်ႈၸဝ်ႉ လူဝ်ႇပႂ်ႉဢၢၼ်ႇႁူဝ်ပီ ဢၢၼ်ႇႁူဝ်သိပ်းသိပ်းပီ ဢၢၼ်ႇႁူဝ်လိူၼ်လိူၼ် မၼ်းမီးၼႆႉ ႁၼ်ၼင်ႈၵမ်းလႂ်ၵေႃႈ ႁၼ်ၵမ်းၼၼ်ႉ။ တုၵ်ႉၶသဵတ်ႈၸႃႇ တီႈမၼ်းမီးတႄႉပဵၼ်တႄႉ တီႈမၼ်းပဵၼ်ဢၼ်ၸႅတ်ႈတႄႉ ဢၼ်မီးတႄႉ မိူၼ်ႁဝ်းမႃးၼင်ႈလပ်းတႃမိူဝ်ႈလဵဝ်ၼႆႉ တီႈမၼ်းၸဵပ်းၵႅၼ်ႇတူင်ႉတွတ်ႇၼဵတ်ႈသၢၼ်ယူႇမိူဝ်ႈလဵဝ်ၼႆႉ တီႈမၼ်းၶၢၼ်ၸႂ်ယူႇမိူဝ်ႈလဵဝ်ၼႆႉ တီႈမၼ်းတုၵ်ႉၶယူႇမိူဝ်ႈလဵဝ်ၼႆႉ ဢၼ်ၼႆႉၸႅတ်ႈၼႆႉ ဢၼ်ၼၼ်ႉၵေႃႈဢမ်ႇမီးဢၼ်လႂ် ႁွင်ႉဝႃႈတုၵ်ႉၶသဵတ်ႈၸႃႇ။ တုၵ်ႉၶၼႆႉ မၼ်းမီးတႄႉ ၸဵပ်းၼႆႉ ပဵၼ်တုၵ်ႉၶၶၢၼ်ၸႂ်၊ ဢၼ်တုၵ်ႉၶၶၢၼ်ၸႂ်ၼႆႉ ပဵၼ်တုၵ်ႉၶသဵတ်ႈၸႃႇ မၼ်းမီးတႄႉ။ ပေႃးႁဝ်းၼင်ႈၵမ်းလႂ်ၵေႃႈ တိုၼ်းဝႃႈႁၼ်ၵမ်းၼၼ်ႉ ဢမ်ႇလူဝ်ႇပႂ်ႉ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉ မၼ်းတိုၼ်းႁၼ်ၵႃႈလႆႈၵမ်းလဵဝ်။ ၸင်ႇတေၶိုင်တၢၼ်ႇဝႃႈ ပဵၼ်တူဝ်ပရမတ်ႉ ပဵၼ်ဢၼ်ၸႅတ်ႈ ဢၼ်ၸၢင်ႇ ဢၼ်မၢၼ်ႇ ဢၼ်ၸိုဝ်ႈ ဢၼ်ၸႂ်ႈတႄႉတႄႉ။ လႄႈသင်ၼႆ ၵမ်းၼႆႉ တူဝ်သမုတယသဵတ်ႈၸႃႇ ပေႃးတေဢဝ်ၼႂ်းထမ်ႇမၸၵ်ႉၵပဝတ်ႉတၼသုတ်ႈဝႃႈတႄႉၼႆၵေႃႈ မၼ်းၵေႃႈၸႅၵ်ႇၽဵဝ်ႈ ပဵၼ် 10 ပုၼ်ႉၼႃႇ ၼႂ်းလေႃးၽ တေႃးသ မေႃးႁ မႃႇၼ တိတ်ႉထိ ၸိူဝ်းၼႆႉ ထိၼမိတ်ႉထ ၵုၵ်ႉၵုတ်ႉၸ ဝိၸိၵိတ်ႉသ ႁိရိဢေႃးတပ်ႉပ ၼႂ်းၵိလေႇသႃႇ 10 တူဝ်ၼႆႉ မၼ်းတေၵႂၢင်ႈၼၼ်ႉၼႃႇ။ ပေႃးဢဝ်တီႈငၢႆႈငၢႆႈမႃး ၵႃႇမတၼ်ႇႁႃႇ ရူႇပတၼ်ႇႁႃႇ ဢရူႇပတၼ်ႇႁႃႇ ၵွပ်ႈပိူဝ်ႈတၼ်ႇႁႃႇၵိလေႇသႃႇ ဢွၼ်ႁူဝ်ထူဝ်းၼႃႈ ၼႂ်းတုၵတိပုင်ႇလႄႈသင် သုၵတိပုင်ႇလႄႈသင် ဢတုၵ်ႉၶမသုၶပုင်ႇၼၼ်ႉလႄႈသင်ၼႆႉ ၼႂ်းပုင်ႇဢပႄႇသီႇၽုမ်ႇမိၵေႃႈလီ မိူင်းၶူင်းၵၢင်ၵေႃႈလီ မိူင်းၽီၵေႃႈလီ မိူင်းသၢင်ၵေႃႈလီ ၵွပ်ႈပိူဝ်ႈဢဝ်တၼ်ႇႁႃႇၵိလေႇသႃႇဢွၼ်ႁူဝ်လႄႈ ၸင်ႇတေလႆႈၵိူတ်ႇထဝ်ႈပဵၼ်တၢႆ ၸင်ႇတေလႆႈတုၵ်ႉၶၶၢၼ်ၸႂ် လႆႈမႃးၵိူတ်ႇယဝ်ႉထဝ်ႈ ထဝ်ႈယဝ်ႉပဵၼ် ပဵၼ်ယဝ်ႉတၢႆ။ ၼႆႉ ပေႃးတေဝႃႈတီႈၵႂၢင်ႈၵႂၢင်ႈမၼ်းၼႆၸိုင် ဢၼ်ၼႆႉႁဝ်းၵေႃႈ ၵႆႉတေလႆႈထွမ်ႇလႆႈယိၼ်း တီႈဢၼ်ပိူၼ်ႈဝႃႈလူၺ်ႈလွင်ႈ ၼႂ်းမိူင်းၽီ မိူင်းသၢင်ၸိူဝ်းၼၼ်ႉ ပေႃးႁဝ်းၵႆႉႁွတ်ႈၵႆႉလေႃးၵေႃႈ ၵႆႉႁေႃး ၵႆႉႁေႃးၼႆၵေႃႈ ႁဝ်းၵေႃႈတေလႆႈႁူႉပွင်ႇၸႅင်ႈလႅင်းၸႂ်ယူႇ ဢဝ်တင်ႈတႄႇ ၸတုမႁႃႇရႃႇၸိၵယႃႇမႃႇ ၸတုမႁႃႇရႃႇၸိၵ တႃႇဝတိင်ႇသယႃႇမႃႇ တုသိတႃႇ ၼိမ်ႇမႃႇၼရတိ ပရိၼိမိတသဝသဝတိ လႆႈၶိုၼ်ႈၵႂႃႇထိုင် မိူင်းသၢင် ပထမ တုတိယ တတိယ ၶိုၼ်ႈၵႂႃႇထိုင် ၼေႇသၺ်ႇၺႃႇ ၼႃႇသၺ်ႇၺႃႇယတၼ ၸိူဝ်းၼႆႉ ၵွပ်ႈပိူဝ်ႈတၼ်ႇႁႃႇၵိလေႇသႃႇ ဢွၼ်ႁူဝ်ထူဝ်းၼႃႈ ဢမ်ႇဝႃႈပဵၼ်ၵူၼ်းပဵၼ်ၽီပဵၼ်သၢင်ၼႆၵေႃႈ တိုၼ်းဢမ်ႇပူၼ်ႉလႆႈလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ။ ၵေႃႈလႆႈၶဝ်ႈမႃးတီႈၼႂ်းၼိရေႃးထသဵတ်ႈၸႃႇ ႁွင်ႉဝႃႈ ၽူၼ်ဢၵျူဝ်းၶွင်တုၵ်ႉၶ သုၶၼၼ်ႉ။ ၵူၺ်းၵႃႈ မိူဝ်ႈဢမ်ႇပႆႇႁွတ်ႈထိုင်တီႈၼၼ်ႈၼၼ်ႉ ဢၵျွင်း ႁဵတ်ႇႁၢၵ်ႈငဝ်ႈဢၵျွင်း တူဝ်သမုတယသဵတ်ႈၸႃႇၼၼ်ႉ ပဵၼ်သင်ၼႆႉ ပဵၼ်ဢတ်ႉတ ပဵၼ်ၵဝ်ၼၼ်ႉၵမ်းလဵဝ်။ ၼႂ်းတူဝ်ၵိလေႇသႃႇ 10 တူဝ်ၼႆႉ ပဵၼ်ဢတ်ႉတဢွၼ်ႁူဝ်ထူဝ်းၼႃႈ၊ ဢတ်ႉတလႄႈ ဝိၸိၵိတ်ႉသႃႇ သွင်တူဝ်ၼႆႉ ဢွၼ်ႁူဝ်ထူဝ်းၼႃႈ ၼႂ်းၵိလေႇသႃႇ 10 ပိူင်ၼႆႉ။ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ဝႃႈတူဝ်သမုတယသဵတ်ႈၸႃႇတႄႉတႄႉၵေႃႈ ပဵၼ်ဢတ်ႉတတိတ်ႉထိ လႄႈ ဝိၸိၵိတ်ႉသႃႇ။ ဢတ်ႉတတိတ်ႉထိဝႃႈ ယုမ်ႇယမ်ဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼႆ တီႈဢၼ်ႁဝ်းၽိုၵ်းဢဝ်မိူဝ်ႈလဵဝ်ၼႆႉ ၸွင်ႇဝႃႈမၼ်းႁၼ်လႆႈတင်းၵူႈၸိူဝ်ႉၵူႈလွင်ႈၵမ်းလဵဝ်ၼႆႉ ပေႃးႁဝ်းၼင်ႈ ပေႃးမၼ်းၸဵပ်းၵူၼ်ႈၶိုၼ်ႈမႆႈၵႅၼ်ႇမႃးၼႆႉ ပေႃးႁဝ်းဢမ်ႇၶၢမ်ႇလႆႈ ၵွပ်ႈပိူဝ်ႈသင်ဢမ်ႇၶၢမ်ႇလႆႈ ၵွပ်ႈပိူဝ်ႈသင်သမ်ႉဢမ်ႇယိူၼ်ႉလႆႈ ၵွပ်ႈပိူဝ်ႈသင်သမ်ႉဢမ်ႇဢူတ်းလႆႈၼႆႉ ယွၼ်ႉပိူဝ်ႈ ၵွပ်ႈပိူဝ်ႈဝႃႈႁဝ်းမီးလွင်ႈတၢင်းယုမ်ႇၽိတ်း။ ဢၼ်ယုမ်ႇၽိတ်းၼႆႉ ႁွင်ႉဝႃႈပဵၼ်မိတ်ႉသႃႇတိတ်ႉထိ၊ ဢၼ်ဝူၼ်ႉၽိတ်းၼႆႉ ႁွင်ႉဝႃႈပဵၼ်မိတ်ႉသႃႇသင်ႇၵပ်ႉပ။ ယုမ်ႇၽိတ်းဝႃႈ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ် ၸိူဝ်းၼႆႉ ၵွပ်ႈပိူဝ်ႈတူဝ်ၼႆႉ ပဵၼ်တူဝ်ဢၵျွင်းၼႃႇ ႁွင်ႉဝႃႈတူဝ်သမုတယသၸ်ႉၸႃႇ။ ၵေႃႈၼႆ ၽူၼ်ဢၵျူဝ်းသုၶ ႁွင်ႉဝႃႈ ၼိပ်ႉပၢၼ်ႇတီႈၵတ်းယဵၼ် ဢၼ်ဝႃႈၼၼ်ႉ ပဵၼ်သင်ၼႆ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ ပဵၼ်ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ။ ၼႆႉႁဝ်းဝႃႈတီႈ ၽူၼ်ဢၵျူဝ်းမၼ်း။ ပေႃးပဵၼ်ၽူၼ်ဢၵျူဝ်းတီႈပရမတ်ႉတႄႉတႄႉၼႆႉ ပေႃးႁဝ်းၼင်ႈၵႂႃႇယဝ်ႉ ဢတ်ႉတတိတ်ႉထိ ဝိၸိၵိတ်ႉသႃႇ လႄႈသင် ပေႃးမၼ်းၶၢတ်ႇတူၵ်းၵႂႃႇယဝ်ႉၼႆၵေႃႈ မၼ်းၶိုၼ်ႈမႃးပဵၼ်ဢမတ ႁွင်ႉဝႃႈပဵၼ်ၽြႃးသမႃပတ်ႉ မၼ်းပဝ်ႇဝဝ်းယဵၼ်ဝႆႉ ဢမ်ႇမီးတၢင်းလင် ဢမ်ႇမီးတၢင်းၼႃႈ ပဝ်ႇဝႆႉသဵင်ႈသဵင်ႈ ဢမ်ႇမီးလွင်ႈတၢင်းၸႂ်ၽူင်ႉၸႂ်ပိဝ်။ တုၵ်ႉၶ တီႈမၼ်းထူပ်းယူႇၵေႃႈ ႁၢႆၵႂႃႇ၊ ၸဵပ်းၵေႃႈ မၼ်းထူပ်းၵႂႃႇၵေႃႈ ႁၢႆၵႂႃႇ။ ဢတ်ႉတ တီႈဢၼ်ယိုတ်းယပ်းၵပ်းမၼ်ႈဝႆႉဝႃႈ ဝူၼ်ႉလွင်ႈပိူၼ်ႈ လွင်ႈၶဝ် ၸႂ်ၽူင်ႉပိဝ်ယူႇ၊ ဝူၼ်ႉဝႃႈ မီးၶႃ မီးမိုဝ်း မီးတူဝ် ၸိူင်ႉၼၼ်ၵေႃႈ ယဵၼ်ပႅတ်ႈ ၵိုတ်းပႅတ်ႈၵမ်းလဵဝ်။ ၼႆႉ ပေႃးဢဝ်ၼႂ်းပရမတ်ႉထသဵတ်ႈၸႃႇဝႃႈ ၵေႃႈၼႂ်းတူဝ်မၵ်ႉၵသဵတ်ႈၸႃႇၼၼ်ႉၼႆႉ မၵ်ႉၵသဵတ်ႈၸႃႇၼၼ်ႉ ၼႂ်းဢရိယမၵ်ႉၵပႅတ်ႇပိူင်ၼႆႉ မၵ်ႉၵသဵတ်ႈၸႃႇၼၼ်ႉ ပဵၼ်ဢၵျွင်းၶွင်သုၶ။ ဢၵျွင်းၶွင်သုၶၼႆႉ ႁွင်ႉဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ တၢင်းႁၼ်မၢၼ်ႇမႅၼ်ႈ တၢင်းဝူၼ်ႉ တၢင်းႁၼ်မၢၼ်ႇမႅၼ်ႈၼႆႉ ပဵၼ်သမ်ႇမႃႇတိတ်ႉထိ၊ တၢင်းဝူၼ်ႉမၢၼ်ႇမႅၼ်ႈၼႆႉ ပဵၼ်သမ်ႇမႃႇသင်ႇၵပ်ႉပ။ သမ်ႇမႃႇဝႃႇၸႃႇ တၢင်းလၢတ်ႈမၢၼ်ႇမႅၼ်ႈ၊ သမ်ႇမႃႇၵမ်ႇမၼ်ႇတ ၵၢၼ်ႁဵတ်းမၢၼ်ႇမႅၼ်ႈ၊ သမ်ႇမႃႇဢႃႇၸီႇဝ ၵၢၼ်လဵင်ႉဢသၢၵ်ႈသၢႆၸႂ်မၢၼ်ႇမႅၼ်ႈ၊ သမ်ႇမႃႇဝႃႇယႃႇမ တၢင်းၶတ်းၸႂ်မၢၼ်ႇမႅၼ်ႈ၊ တၢင်းၶတ်းၸႂ်ၵျူဝ်းၸၢမ်းမၢၼ်ႇမႅၼ်ႈ၊ သမ်ႇမႃႇသတိၼႆႉ ၵၢၼ်တိုၼ်ႇႁူႉတူဝ်ယူႇမၢၼ်ႇမႅၼ်ႈ၊ သမ်ႇမႃႇသမႃႇထိ ၵၢၼ်တင်ႈမၼ်ႈဢမ်ႇသၼ်ႇၶွၼ်းၼၼ်ႉမၢၼ်ႇမႅၼ်ႈ။ ၼႆႉ လႆႈယၢင်ႈၸွမ်းသဵၼ်ႈတၢင်းဢရိယမၵ်ႉၵပႅတ်ႇပိူင်ၼႆႉ ဢၼ်ၼႆႉပဵၼ်တူဝ်မၵ်ႉၼႆႉ။ ပေႃးတေဢဝ်မၼ်းပဵၼ်ပရမတ်ႉတႄႉတႄႉၼႆႉ ၼႂ်းပႅတ်ႇတူဝ်ၼႆႉ ယေႃႈမႃးပဵၼ်တူဝ်လဵဝ်။ ယေႃႈမႃးပဵၼ်တူဝ်လဵဝ်ၼႆႉ ပဵၼ်ဢၼ်လႂ်ဢႃႈ၊ ပဵၼ်ဢၼတ်ႉတ။ ဢၼတ်ႉတၼႆႉ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းၶွင်သုၶ ႁွင်ႉဝႃႈတူဝ်မၵ်ႉၵသဵတ်ႈၸႃႇ။ ပေႃးဢၼ်လႂ်မၼ်းၽုတ်းပေႃႇ ပေႃႇၵိူတ်ႇၶိုၼ်ႈပဵၼ်မႃးၼႆၵေႃႈ ႁဝ်းလူဝ်ႇပွင်ႇဝႃႈ ဢေႃႈ ပဵၼ်ဢၼတ်ႉတ။ ဢၼတ်ႉတၼၼ်ႉ ပွင်ႇဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉ၊ မၼ်းဢမ်ႇပဵၼ်ၶွင်ႁဝ်းၼၼ်ႉ။ မၼ်းၸဵပ်းတီႈႁူဝ်ၵေႃႈ မၼ်းဢမ်ႇၸႂ်ႈႁူဝ်ႁဝ်း၊ ၸဵပ်းတီႈၶႃၵေႃႈ ဢမ်ႇၸႂ်ႈၶႃႁဝ်း၊ ၸဵပ်းတီႈဢႅဝ်ၵေႃႈ ဢမ်ႇၸႂ်ႈဢႅဝ်ႁဝ်း၊ ၸဵပ်းတီႈတွင်ႉၵေႃႈ ဢမ်ႇၸႂ်ႈတွင်ႉႁဝ်း၊ ၸဵပ်းတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်၊ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်။ ဢၼ်ၼႆႉ မေႃႁၼ်လႄႈ မေႃဝူၼ်ႉၸိူင်ႉၼႆ။ ဢမ်ႇၸႂ်ႈဝႃႈ ဢၼတ်ႉတၼိုင်ႈဢၼ်လဵဝ်ၼႆႉ၊ ဢမ်ႇႁူႉတီႈပွင်ႇမၼ်းၼႆၵေႃႈ ဢမ်ႇပဵၼ်ဢၼတ်ႉတၼိုင်ႈၵဝ်ႇ။ လူဝ်ႇလႆႈႁူႉတီႈပွင်ႇမၼ်း။ မိူၼ်ၼင်ႇ ပေႃးႁဝ်းၼင်ႈၵႂႃႇယဝ်ႉၼႆႉ မၢင်ပွၵ်ႈမၼ်းၸဵပ်းၶႃၼႃႇ၊ ပေႃးမၼ်းပဵၼ်ၶွင်ႁဝ်းၼႆႉ ႁဝ်းလူဝ်ႇသင်ႇလႆႈ ၶႃယႃႇပေၸဵပ်း ႁၢႆၵမ်းလဵဝ်၊ ဢႅဝ်ယႃႇပေၸဵပ်း ႁၢႆၵမ်းလဵဝ်၊ တုမ်ႇၵူၼ်ႈယႃႇပေၸဵပ်း ႁၢႆၵမ်းလဵဝ်၊ တွင်ႉယႃႇပေၸဵပ်း ႁႂ်ႈႁၢႆၵမ်းလဵဝ်၊ တူဝ်ၼႆႉၵေႃႈ ယႃႇပေၵူၼ်ႉၶိုၼ်ႈ ႁႂ်ႈႁၢႆၵမ်းလဵဝ်၊ ၸႂ်ၼႆႉၵေႃႈ ယႃႇပေႁႂ်ႈမၼ်းၶၢၼ်ၸႂ်ၼႃႇ ႁႂ်ႈမၼ်းႁၢႆၵမ်းလဵဝ်၊ ၸဵပ်းၼႆႉၵေႃႈ ယႃႇပေႁႂ်ႈမၼ်းမီးၵမ်းလဵဝ် ပေႃးမၼ်းပဵၼ်ၶွင်ႁဝ်း။ ၵွပ်ႈဝႃႈ မၼ်းပဵၼ်ၶွင်ႁဝ်းၼၼ်ႉၼႃႇ ၸင်ႇဝႃႈ ႁဝ်းၵေႃႈ တေလႆႈမေႃပွႆႇၽႃႈဝၢင်းဝႃႈ ဢၼတ်ႉတၼႆႉ ပွင်ႇဝႃႈ မၼ်းဢမ်ႇၸႂ်ႈၶွင်ႁဝ်း ဢၼ်ၼႆႉလူး။ ၵွပ်ႈပိူဝ်ႈ ဢၵျွင်းတုၵ်ႉၶၼႆႉ မၼ်းပဵၼ်ဢတ်ႉတ၊ ဢတ်ႉတသမ်ႉဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၶၼ်ႇထႃႇၶွင်ၵဝ် ပဵၼ်ၵဝ်ဢုပ်ႉပိူင်ႇလႆႈ မၼ်ႈၵိုမ်းၼႆႉၼႃႇ၊ ယုမ်ႇဝႃႈမၼ်ႈၵိုမ်း ယုမ်ႇဝႃႈပဵၼ်သုၶ ယုမ်ႇဝႃႈပဵၼ်ၶွင်ၵဝ်။ တီႈတႄႉမၼ်း မၼ်ႈၵိုမ်း မၼ်းပဵၼ်တုၵ်ႉၶ ဢမ်ႇဝႃႈလႆႈ မၼ်းပဵၼ်ဢၼတ်ႉတ။ မၼ်းပဵၼ်သၽႃႇဝမၼ်း။ ၵူၺ်းၵႃႈ လၢႆးဢၼိၸ်ႉၸလႄႈ တုၵ်ႉၶၼႆႉၼႆႉ မၼ်းတိုၼ်းႁဵတ်းၵၢၼ်ယူႇတင်းဝၼ်းၼၼ်ႉလႄႈ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ ၵမ်းလႅၵ်ႈလၢႆႈၶၢႆႉၵႂႃႇၼၼ်ႉ မၼ်းတိုၼ်းပဵၼ်ဢၼိၸ်ႉၸၵႂႃႇလၢႆးလဵဝ်။ မိူဝ်ႈမၼ်းသူင်ႇမႃးတီႈၸႂ်ၼႆႉ ၸႂ်ႁပ်ႉႁူႉဝႃႈ ၶၢၼ်ၸႂ်ၼႃႇ လိူဝ်ၸႂ်ၼႃႇ ၵိၼ်းၸႂ်ၼႃႇ။ ဢၼ်ၵိၼ်းၸႂ် ၶၢၼ်ၸႂ်ၼႃႇၼၼ်ႉၼႆႉ ပဵၼ်တုၵ်ႉၶယဝ်ႉဢႃႈ။ ဢၼိၸ်ႉၸလႄႈ တုၵ်ႉၶၼႆႉ မၼ်းတိုၼ်းႁဵတ်းၵၢၼ်ပၼ်မၼ်းယူႇတိၵ်းတိၵ်း။ ၵူၺ်းၵႃႈ ၵၢၼ်ႁဝ်း ဢၼ်ႁဝ်းထုၵ်ႇလီႁဵတ်းၼႆႉ ပေႃးမၼ်းၽုတ်းမႃးၵမ်းလႂ်ၵမ်းလႂ်ၼႆၵေႃႈ ဢၼတ်ႉတ၊ ဢဝ်ဢၼတ်ႉတဝၢင်း၊ ဢၼတ်ႉတဝၢင်း။ မၼ်းၽုတ်းမႃးတီႈႁူဝ်ၵေႃႈ ဢမ်ႇမီးႁူဝ်၊ ၽုတ်းမႃးတီႈၶႃၵေႃႈ ဢမ်ႇမီးၶႃ၊ ၽုတ်းမႃးတီႈမိုဝ်းၵေႃႈ ဢမ်ႇမီးမိုဝ်း၊ ၽုတ်းမႃးတီႈတူဝ်ၵေႃႈ ဢမ်ႇမီးတူဝ်၊ ၽုတ်းမႃးတီႈတွင်ႉၵေႃႈ ဢမ်ႇမီးတွင်ႉ၊ ၽုတ်းမႃးတီႈတုမ်ႇၵူၼ်ႈၵေႃႈ ဢမ်ႇမီးတုမ်ႇၵူၼ်ႈ၊ ၽုတ်းမႃးတီႈၸႂ်ၵေႃႈ ဢမ်ႇမီးၸႂ်၊ ၽုတ်းမႃးတီႈၸဵပ်းၵေႃႈ ဢမ်ႇမီးၸဵပ်း၊ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်းၵေႃႈ ဢမ်ႇမီးႁဝ်း၊ ဝူၼ်ႉလွင်ႈမၼ်းၵေႃႈ ဢမ်ႇမီးမၼ်းၼႆႉ ပဵၼ်ဢၼတ်ႉတ။ ၸင်ႇဝႃႈ ဢၼတ်ႉတၼႆႉ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ် ၼႆႉဢႃႈ ၸင်ႇလီႁၼ်ၼၼ်ႉၸႅတ်ႈ။ လူဝ်ႇပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်း ၼင်ႈမိူဝ်ႈလႂ်ၵေႃႈ ႁႂ်ႈႁၼ်မိူဝ်ႈၼၼ်ႉၵမ်းလဵဝ်။ ၼႆႉဢႃႈ ၸင်ႇလီႁွင်ႉဝႃႈ ပဵၼ်ဢၼ်ၸႅတ်ႈ။ ပေႃးၸႅတ်ႈယဝ်ႉၼႆ ႁဝ်းယိူၼ်ႉလႆႈယဝ်ႉ ႁဝ်းၶၢမ်ႇလႆႈယဝ်ႉၵေႃႈ ႁဝ်းတေလႆႈဢၼ်မျၢတ်ႈဢႃႈ။ ၸွင်ႇဝႃႈ ႁၼ်တႄႉ ႁၼ်ဢၼ်တႄႉ လႆႈဢၼ်တႄႉ ပဵၼ်ဢၼ်တႄႉ။ ႁႃပရမတ်ႉ ႁၼ်ပရမတ်ႉ လႆႈပရမတ်ႉ ပဵၼ်ပရမတ်ႉ ဢမ်ႇလၢႆႈၶၢႆႉ။ ၵေႃႈႁၼ်တႄႉ ႁၼ်ဢၼ်တႄႉ လႆႈဢၼ်တႄႉ ပဵၼ်ဢၼ်တႄႉ ဢမ်ႇၶၢႆႉဢဝ်။ ႁႃပိင်ႇၺၢပ်ႈ ႁၼ်ပိင်ႇၺၢပ်ႈ လႆႈပိင်ႇၺၢပ်ႈ လႆႈဢဝ်သမ်ႉလၢႆႈၶၢႆႉ။ ပဵၼ်ၼၼ်ၼႃႇ။ ပေႃးႁႃၼိမိတ်ႈ ႁၼ်ၼိမိတ်ႈ လႆႈၼိမိတ်ႈ ပဵၼ်ၼိမိတ်ႈဢႃႈ။ ပေႃးပိင်ႇၺၢပ်ႈၼႆႉ မၼ်းတေလႆႈမီးၼိမိတ်ႈၼႃႇ။ ပေႃးပရမတ်ႉၼႆႉ ဢမ်ႇလူဝ်ႇမီးၼိမိတ်ႈ။ မၼ်းႁၼ်သၽႃႇဝပိူင်တႄႉ ဢၼ်ၸဵပ်း ဢၼ်သႅပ်ႇတႄႉ မၼ်းမီးတႄႉ မီးသင် ႁဝ်းၵႂႃႇႁၼ် ဢၼ်ၼႆႉႁၼ်ၼႃႈဝႃႈ ၵမ်းႁၼ်ၽြႃးဝႃႈ ၵမ်းႁၼ်ၼၵႃးဝႃႈ ၵမ်းႁၼ်ၵလူၼ်ႇဝႃႈ ၵမ်းႁၼ်ၵွင်းမူးဝႃႈ ၸိူဝ်းၼႆႉၼႆႉ မၼ်းတိုၵ်ႉပဵၼ်ၼိမိတ်ႈသဵင်ႈသဵင်ႈ။ တွၼ်ႈၼင်ႇႁၼ်ငဝ်းလႅင်းဝႃႈ ယင်းတိုၵ်ႉပဵၼ်ၼိမိတ်ႈ။ ၸွင်ႇဝႃႈ ပေႃးႁၼ်ၼိမိတ်ႈၼႆႉ မၼ်းဢမ်ႇႁၼ်ပရမတ်ႉလႆႈ။ ၵွပ်ႈပိူဝ်ႈမၼ်းႁၼ်ပိင်ႇၺၢပ်ႈၼႆႉ မၼ်းဢမ်ႇၸၢင်ႈႁၼ်ပရမတ်ႉလႆႈ။ ပေႃးဝႃႈမၼ်းႁၼ်ပရမတ်ႉၼႆႉ ဢမ်ႇႁၼ်ဝႃႈပိင်ႇၺၢပ်ႈၼႆႉ။ ၸွင်ႇဝႃႈ ဝိပသ်သၼႃႇၼႆႉ မၼ်းတေႁၼ်ပရမတ်ႉ ႁၼ်ဢၼ်တႄႉမီးတႄႉ တီႈမၼ်းပဵၼ်ယူႇမိူဝ်ႈလဵဝ် ၽွင်းယၢမ်းမိူဝ်ႈလဵဝ်ၼႆႉ ၼႂ်းပတ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ်ၼႆႉ ၸင်ႇတေႁွင်ႉဝႃႈ မၼ်းပဵၼ်ပရမတ်ႉ ပဵၼ်ဢၼ်တႄႉ။ ပေႃးၵုမ်ႇၵႃႈၵႂႃႇႁၼ်ၼိမိတ်ႈယူႇဢၼ်ၼႆႉၼႃႇ ႁၼ်ၽြႃးဝိၼ်မႃး ႁၼ်ၸဝ်ႈရႁၢၼ်းတႃႇၶဝ်ၸိူဝ်းၼႆႉ ႁၼ်ၸေႇတီႇၵွင်းမူးၸိူဝ်းၼႆႉၼႆႉ ႁၼ်ၶုၼ်ၽီ ၼၢင်းၽီၶဝ် ႁၼ်ၶုၼ်ၼၵႃး ၼၢင်းၼၵႃးၶဝ်ၸိူဝ်းၼႆႉၼႆႉ မၼ်းပဵၼ်ၼိမိတ်ႈသဵင်ႈသဵင်ႈ မၼ်းပဵၼ်ဢၼ်ႇတရႄႇၶွင်ဝိပသ်သၼႃႇ။ မၼ်းတေႁဵတ်းႁႂ်ႈ ဝိပသ်သၼႃႇၼႆႉ ဢမ်ႇသိုပ်ႇၵႂႃႇလႆႈတၢင်းၼႃႈ၊ မၼ်းတေၵႂႃႇၸပ်းပႅတ်ႈတီႈၼၼ်ႈပႅတ်ႈဢႃႈ၊ မၼ်းဢမ်ႇၸၢင်ႈသိုပ်ႇတေႃႇၵႂႃႇ။ ၵွပ်ႈပိူဝ်ႈၼၼ် ပေႃးလၢႆးဝိပသ်သၼႃႇဝႃႈတႄႉ လၢႆးဢၼ်ၸႅတ်ႈၸၢင်ႇဝႃႈတႄႉ လၢႆးပရမတ်ႉထသဵတ်ႈၸႃႇဝႃႈတႄႉၵေႃႈ လိူဝ်သေဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈ လိူဝ်တုၵ်ႉၶသဵတ်ႈၸႃႇ တီႈဢၼ်ၸဵပ်းၵႅၼ်ႇတူင်ႉတွၼ်ႈ ၼႄးသၢၼ်ႇသၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် ၸူႉတုမ်ၸပ်းယၢႆႈၸိုမ်း ယႃႇပဵၼ်လူႉ တီႈမၼ်းမီးယူႇမိူဝ်ႈလဵဝ်ၼႆႉ ဢၼ်ၼႆႉႁွင်ႉဝႃႈ တုၵ်ႉၶ တီႈဢၼ်မၼ်းမီးတႄႉ။ သမ်ႉတေလႆႈဢဝ်ယၢင်ႇႁႃႉၼႃႇ ၸင်ႇလႆႈၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိၺ်ႇၺႃႇ ၼင်ႈၽႃႇဝၼႃႇ ႁႃသွၵ်ႈတူၺ်း ၼႂ်းၽႃႇဝၼႃႇၵိတ်ႉၸႃႉၼၼ်ႉ ၵၢၼ်ဢၼ်ထုၵ်ႇတီႈႁဵတ်းလႄႈ ႁိုင်ပေႃးႁႃႁၼ်ပေႃးလႆႈၼၼ်ႉ ႁႃသင် ႁႃတုၵ်ႉၶ ၼင်ႈလပ်းတႃယဝ်ႉၵေႃႈ ႁႃတုၵ်ႉၶ ႁႃတုၵ်ႉၶသဵတ်ႈၸႃႇ ၼင်ႈႁႂ်ႈၸဵပ်းၵိူတ်ႇ ၼင်ႈႁႂ်ႈတုၵ်ႉၶၵိူတ်ႇ ဢၼ်ဝႃႈၼၼ်ႉ ႁႃတုၵ်ႉၶသဵတ်ႈၸႃႇ ႁႃသဵတ်ႈၸႃႇတြႃး ႁႃပရမတ်ႉ ပေႃးႁႃယဝ်ႉ ပေႃးႁၼ်ၼမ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 ်ယဝ်ႉၼႆ ၵိူတ်ႇၵႂၢမ်းၵူဝ် ဢိမ်ႇဝိူဝ်ႇ ၵွပ်ႈပိူဝ်ႈသင်လႄႈၸဵပ်း ၵွပ်ႈပိူဝ်ႈသင်လႄႈတုၵ်ႉၶ ဢိမ်ႇၼႃႇဝိူဝ်ႇၼႃႇ ဢမ်ႇၶႂ်ႈၵိူတ်ႇၶႂ်ႈတၢႆထႅင်ႈယဝ်ႉဢႃႈ။ ပေႃးပဵၼ်ၵူၼ်းၵေႃႈ တုၵ်ႉၶယူႇၸိူင်ႉၼင်ႇၼႆဢႃႈ တေဢမ်ႇပူၼ်ႉလႆႈလွင်ႈတၢင်းတုၵ်ႉၶ။ ပေႃးႁၼ်သၽေႃးၼႆႉ မၼ်းပဵၼ်သင်ဢႃႈ ပဵၼ်ၽယႃႉၺၢၼ်ႇ ႁၼ်ၽေးၽႆးလွင်ႈတၢင်းၵိူတ်ႇထဝ်ႈပဵၼ်တၢႆ ဢိမ်ႇၼႃႇ ဝိူဝ်ႇၼႃႇ ဢမ်ႇၶႂ်ႈထူပ်းၶႂ်ႈၺႃး ဢမ်ႇၶႂ်ႈၵိူတ်ႇၶႂ်ႈတၢႆထႅင်ႈဢႃႈ။ ၵူဝ်ၼႃႇ တႃႇတေလႆႈၵိူတ်ႇလႆႈတၢႆထႅင်ႈၼၼ်ႉၼႆႉ ၼႆႉႁွင်ႉဝႃႈပဵၼ်ၽယႃႉၺၢၼ်ႇ။ ၼင်ႇႁိုဝ်လႄႈ သမ်ႉပေႃးတေဢွၵ်ႇပူၼ်ႉလႆႈလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ဢၼ်ၸဵပ်းၵႅၼ်ႇတူင်ႉတွၼ်ႈၼႆႉ သမ်ႉဢၼ်မၼ်းၵိူတ်ႇတၢႆထဝ်ႈပဵၼ်တၢႆၼႆႉ မၼ်းလုၵ်ႉတီႈလႂ်မႃး။ ပေႃးမၼ်းထိုင်မွၵ်ႈတွၼ်ႈၼၼ်ႉၼႆၵေႃႈ ပိူၼ်ႈႁွင်ႉဝႃႈ တသၼၵိတ်ႉၸၼႆ သၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်းၼႃႇ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉ။ ႁဵတ်ႇႁၢၵ်ႈငဝ်ႈမၼ်းၼၼ်ႉ ပဵၼ်ဢၵျွင်းၶွင်တုၵ်ႉၶ ႁွင်ႉဝႃႈတူဝ် သမုတယသဵတ်ႈၸႃႇ။ ဢေႃႈ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႆႉ လုၵ်ႉတီႈဢၼ်မီးလွင်ႈတၢင်းယုမ်ႇၽိတ်းယုမ်ႇပိူင်ႈ ယုမ်ႇဝႃႈမီးႁူဝ်မီးၶႃ မီးမိုဝ်းမီးတူဝ် မီးၸႂ်မီးၸဵပ်း ဢၼ်ၼႆႉ ပိူၼ်ႈႁွင်ႉဝႃႈ တသၼၵိတ်ႉၸႃႇ သၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်း။ ပေႃးႁၼ်ႁဵတ်ႇႁၢၵ်ႈငဝ်ႈမၼ်း ႁၼ်လီလီငၢမ်းငၢမ်းယဝ်ႉၼႆ ဢတ်ႉတလူး မၼ်းပဵၼ်ငဝ်ႈဢၵျွင်းမၼ်းၼၼ်ႉၼႆႉ ဢတ်ႉတတိတ်ႉထိ တူဝ်ၵိလေႇသႃႇ တၼ်ႇႁႃႇၵိလေႇသႃႇၼႆႉလူး ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်း။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းႁၼ်ၽိတ်းႁၼ်ပိူင်ႈ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ ႁၼ်ဝႃႈမီးႁူဝ်မီးၶႃ မီးမိုဝ်းမီးတူဝ် မီးၸႂ်မီးၸဵပ်း ဝူၼ်ႉဝႃႈၼိုင်ပၼ်ၽိုၼ်ႉပၼ်ၶၢႆႉပၼ်ယၢႆႈပၼ်ပိုတ်ႇတႃမိုၼ်းတႃမွင်း ၶိင်ႇမွင်းၶၢဝ်းမွင်းယၢမ်း မိူဝ်ႈၼႆႉဢမ်ႇလႆႈၵေႃႈ မိူဝ်ႈၽုၵ်ႈ မိူဝ်ႈၽုၵ်ႈဢမ်ႇလႆႈၵေႃႈ ဝူင်ႈၼႃႈ ဝူင်ႈၼႃႈဢမ်ႇလႆႈ လိူၼ်ၼႃႈ လိူၼ်ၼႃႈဢမ်ႇလႆႈၵေႃႈ ပီၼႃႈ ပီၼႃႈဢမ်ႇလႆႈၵေႃႈ ၸၢတ်ႈတေမႃးၵေႃႈဢဝ်ၵႂႃႇ ယိင်ႈယူႇယိင်ႈၵႆ ၵႆ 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 တိၵ်းတိၵ်းၼႃႇ။ ၵွပ်ႈပိူဝ်ႈလွင်ႈတၢင်းႁၼ်ၽိတ်းဝူၼ်ႉၽိတ်းၼႆႉ ႁဵတ်းၵၢၼ်ယူႇ။ ၵမ်းၼႆႉ ႁဝ်းသမ်ႉတေလႆႈဢဝ် ပႁႃႇၼၵိတ်ႉၸ ၵွၵ်းဢွၵ်ႇ။ ပႁႃႇၼၵိတ်ႉၸၼႆႉ ပဵၼ်တူဝ်ဢၼတ်ႉတ။ ဢၼတ်ႉတၼႆႉ ပဵၼ်ပႁႃႇၼၵိတ်ႉၸ ပဵၼ်တူဝ်မၵ်ႉၵသဵတ်ႈၸႃႇ။ ပေႃးႁၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းယဝ်ႉၼႆၵေႃႈ ဢဝ်ဢၼတ်ႉတၼႆႉ ၵွၵ်းဢွၵ်ႇ။ ၵူၺ်းၵႃႈ ၼႂ်းဢၼတ်ႉတၼႆႉ ၵွၵ်းဢွၵ်ႇၵေႃႈ တေလႆႈပိုင်ႈဢိင်ၼိူဝ်သေ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တၢင်းႁၼ်မၢၼ်ႇမႅၼ်ႈ လႄႈ တၢင်းဝူၼ်ႉမၢၼ်ႇမႅၼ်ႈ။ ၵွပ်ႈပိူဝ်ႈ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပၼႆႉ တၢင်းႁၼ်ၽိတ်းလႄႈ ဝူၼ်ႉၽိတ်း။ ႁဝ်းၸင်ႇတေဢဝ်တၢင်းႁၼ်မၢၼ်ႇမႅၼ်ႈလႄႈ ဝူၼ်ႉမၢၼ်ႇမႅၼ်ႈ ႁွင်ႉဝႃႈတူဝ် မၵ်ႉၵသဵတ်ႈၸႃႇ လႄႈ ၼိရေႃးထသဵတ်ႈၸႃႇ။ တၢင်းႁၼ်ၽိတ်းလႄႈ ဝူၼ်ႉၽိတ်းၼႆႉ ပဵၼ်တူဝ် သမုတယသဵတ်ႈၸႃႇ လႄႈ တူဝ်တုၵ်ႉၶသဵတ်ႈၸႃႇ တီႈဢၼ်မၼ်းႁဵတ်းၵၢၼ်ၸွမ်းၵၼ်။ ၵွပ်ႈပိူဝ်ႈၼၼ်လႄႈ ဢဝ်သဵတ်ႈၸႃႇတြႃး မိူၼ်ၼၼ် မိူၼ်ၵၼ်ၼင်ႇၵဝ်ႇ ဢၼ်ၸႅတ်ႈလႄႈ ဢၼ်ၸႅတ်ႈဢႃႈ တေႃႇတိုၵ်းသႂ်ႇၵၼ်။ ႁွင်ႉဝႃႈ မၵ်ႉၵသဵတ်ႈၸႃႇ မၵ်ႉဢၼ်ၸႅတ်ႈ တေႃႇတိုၵ်းသႂ်ႇ သမုတယသဵတ်ႈၸႃႇ တီႈပဵၼ်ႁဵတ်ႇတုၵ်ႉၶ ဢဝ်ႁဵတ်ႇသုၶၼၼ်ႉ ၼႂ်းသဵတ်ႈၸႃႇတြႃးသီႇပိူင်ၼၼ်ႉ ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈလိူဝ်သေ ဢၼ်တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ ၼိရေႃးထသဵတ်ႈၸႃႇ မၵ်ႉၵသဵတ်ႈၸႃႇၼႆႉ မီးဢၼ်လႂ်ယဝ်ႉ။ ၵွပ်ႈပိူဝ်ႈၼၼ်လႄႈ ႁဝ်းၸင်ႇတေလႆႈဢဝ် တူဝ်မၵ်ႉၵသဵတ်ႈၸႃႇၼၼ်ႉ ပွၵ်ႈပႅတ်ႈ တူဝ်သမုတယသဵတ်ႈၸႃႇ ႁွင်ႉဝႃႈ တူဝ်ဢတ်ႉတတိတ်ႉထိၼၼ်ႉ ဢဝ် ပေႃးႁဵတ်းၵၢၼ်ၸိူင်ႉၼႆၼႆႉ ႁွင်ႉဝႃႈၸိူင်ႉၼႆ ပဵၼ်ပႁႃႇၼၵိတ်ႉၸႃႉ။ ပေႃးဝႃႈမၼ်းႁၼ်ၽိတ်းၼႆၵေႃႈ ႁၼ်မၢၼ်ႇမႅၼ်ႈ၊ ပေႃးမၼ်းဝူၼ်ႉၽိတ်းၼႆၵေႃႈ ဝူၼ်ႉမၢၼ်ႇမႅၼ်ႈ၊ ႁၼ်ၽိတ်းဝႃႈမၼ်းမီး ႁဝ်းသမ်ႉႁၼ်မၢၼ်ႇမႅၼ်ႈဝႃႈ မၼ်းမီး မၼ်းပဵၼ် မၼ်းဢမ်ႇၸႂ်ႈႁူဝ် ဢမ်ႇၸႂ်ႈၶႃ ဢမ်ႇၸႂ်ႈမိုဝ်း ဢမ်ႇၸႂ်ႈတူဝ် ဢမ်ႇၸႂ်ႈၸႂ် ဢမ်ႇၸႂ်ႈၸဵပ်း ဢမ်ႇၸႂ်ႈၶွင်ႁဝ်း ဢမ်ႇၽိုၼ်ႉ ဢမ်ႇၼိုင် ဢမ်ႇတူင်ႉ ဢမ်ႇၶၢႆႉ ဢမ်ႇယၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း တၢႆမီးသွင်တၢႆ ပေႃးၵူၼ်းတၢႆပဵၼ်ၽီ ပဵၼ်တေႇဝတႃႇ ၶုၼ်ၽီၼၢင်းၽီ ပေႃးဢတ်ႉတတၢႆပဵၼ်ဢရိယႃႇ ၽႂ်တၢႆၵေႃႈတေဢမ်ႇသုမ်း တၢႆၵေႃႈတိူင်းမၼ်းၼႃႇ။ ဢဝ်ဢၼ်ၼႆႉၵွၵ်းပႅတ်ႈ တၢင်းဝူၼ်ႉမၢၼ်ႇမႅၼ်ႈၼၼ်ႉ ပေႃးဢဝ်ပႁႃႇၼၵိတ်ႉၸႃႉ ၵွၵ်းၵွၵ်းၵွၵ်း ဢဝ်ဢတ်ႉတတိတ်ႉထိ ဝိၸိၵိတ်ႉသႃႇၼၼ်ႉ မၼ်းၵေႃႈတေၶၢတ်ႇၵႂႃႇ။ ဢတ်ႉတတိတ်ႉထိ လွင်ႈတၢင်းႁၼ် ၸႂ်ဢၼ်ႁူႉၼၼ်ႉ ပေႃးမၼ်းၶၢတ်ႇတူဝ်ၵႂႃႇယဝ်ႉၼႆၵေႃႈ ၸႂ်ဝေႇတၼႃႇၼၼ်ႉၵေႃႈၶၢတ်ႇ၊ ပေႃးၸႂ်ဝေႇတၼႃႇၶၢတ်ႇယဝ်ႉၼႆၵေႃႈ ယုၵ်ႈၼၼ်ႉၵေႃႈၵိုတ်းပႅတ်ႈ၊ ပေႃးၵိုတ်းပႅတ်ႈယဝ်ႉၼႆၵေႃႈ ၶဝ်ႈၵႂႃႇတီႈပဵၼ်ဢမတ ႁွင်ႉဝႃႈ ၼိရေႃးထသဵတ်ႈၸႃႇ။ ပေႃးၶဝ်ႈႁွတ်ႈၸွတ်ႇထိုင်တီႈ ၼိရေႃးထသဵတ်ႈၸႃႇၼႆ ႁွင်ႉဝႃႈ သၸိၵရၼၵိတ်ႉၸႃႉ။ ႁွတ်ႈထိုင်တီႈဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ ႁွင်ႉဝႃႈ ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ ဢမ်ႇပဵၼ် ဢမ်ႇလု ဢၼိၸ်ႉၸ ဢမ်ႇမီး တုၵ်ႉၶ ဢမ်ႇမီး ဢၼတ်ႉတ ဢမ်ႇမီး မၼ်းပဵၼ်ဢမတပႅတ်ႈ။ ဢၼတ်ႉတၼႆႉ မၼ်းၵေႃႈပဵၼ်ၶိူင်ႈလၢၵ်ႈၼၢၵ်ႈမၼ်း။ ႁဝ်းဢမ်ႇလူဝ်ႇဝူၼ်ႉၼႆၵေႃႈ ပေႃးမၼ်းၽုတ်းပေႃႇမႃး ဢမ်ႇသင်ႇထုၵ်ႇ မၼ်းပေႃႇမႃးၼႆၵေႃႈ ဢၼတ်ႉတမၼ်းတေၶိုၼ်ႈမႃးတႅပ်းတတ်းႁင်းမၼ်း။ မိူဝ်ႈႁဝ်းဢမ်ႇပႆႇႁွတ်ႈတႄႉၼႆၵေႃႈ ႁဝ်းတေလႆႈဢဝ်ၶိူင်ႈမၼ်းတတ်း။ ၶိူင်ႈလၢၵ်ႈၼၢၵ်ႈၼႆႉ ႁဝ်းတေလႆႈဢဝ်မိုဝ်းႁဝ်းၼၼ်ႉၼႃႇ တေလႆႈယၢပ်ႇပႆႇလႆႈဢဝ်တတ်းၼႃႇ။ ၵူၺ်းၵႃႈ ပေႃးမၼ်းႁွတ်ႈယဝ်ႉၼႆ မၼ်းဢမ်ႇလူဝ်ႇယၢပ်ႇဢႃႈ မၼ်းမႃးႁင်းမၼ်းၼႃႇ။ ဢၼတ်ႉတၼႃႇ မၼ်းတိုၼ်းၽုတ်းမႃးႁင်းမၼ်းၼႃႇ။ ႁဝ်းဢမ်ႇလူဝ်ႇဝူၼ်ႉ ဢမ်ႇလူဝ်ႇဢဝ်ပဵၼ်ၶိူင်ႈမိုဝ်း ဢမ်ႇလူဝ်ႇလိုမ်း။ သင်ဝႃႈလိုမ်းၵႂႃႇၼႆၵေႃႈ မၼ်းတိုၼ်းၶိုၼ်ႈမႃးတတ်းယူႇႁင်းမၼ်း။ မၼ်းလၢၵ်ႇလၢႆးၸိူင်ႉၼၼ်ၼႃႇ။ မိူဝ်ႈႁဝ်းဢမ်ႇပႆႇႁွတ်ႈတိူဝ်ႉၼၼ်ႉၼႆၵေႃႈ ႁဝ်းတေလႆႈဝူၼ်ႉၶူၼ်ႉၶႆႈ တေလႆႈဝူၼ်ႉၶူၼ်ႉၶႆႈ လိုမ်းလႆႈ။ ပေႃးမၼ်းႁွတ်ႈယဝ်ႉၼႆၵေႃႈ သင်ဝႃႈမၼ်းလိုမ်းၼႆၵေႃႈ မၼ်းဢွၵ်ႇမႃးႁင်းမၼ်း။ မၼ်းတေမႃးတတ်း တႅပ်းတတ်းသိၼ်မၼ်းႁင်းမၼ်း။ မၼ်းတေထူးသၢၼ်းၸိူင်ႉၼၼ်ၵႃႈႁဝ်းဢႃႈ။ ၼႆႉၵေႃႈ ပိူဝ်ႈၼၼ်ၼႆလႄႈ ၸင်ႇဝႃႈ ႁဝ်းလူဝ်ႇႁႃဢၼ်ၸႅတ်ႈ တီႈမၼ်းမီးၼႂ်းတူဝ်ၼႂ်းၸႂ် တီႈဢၼ်မၼ်းၸႅတ်ႈ လိူဝ်ဢၼ်ယူႇတီႈၼႆႈၼႆႉၵေႃႈ ဢမ်ႇမီးဢၼ်လႂ်ဢႃႈ။ ပေႃးႁဝ်းၸႅတ်ႈ ႁၼ်ဢၼ်ၸႅတ်ႈယဝ်ႉၵေႃႈ ႁဝ်းတေမျၢတ်ႈ ႁဝ်းတေလႆႈၼမ်ႉမျၢတ်ႈၼၼ်ႉၵေႃႈ ႁဝ်းဝႃႈ ဢမ်ႇၸႂ်ႈပဵၼ်ၸဝ်ႈမျၢတ်ႈၼၼ်ႉၵေႃႈ ၵွပ်ႈပိူဝ်ႈၼၼ် ပေႃးႁႃဢၼ်တႄႉ ႁၼ်ဢၼ်တႄႉ လႆႈဢၼ်တႄႉ ပဵၼ်ဢၼ်တႄႉ ႁႃပရမတ်ႉ ႁၼ်ပရမတ်ႉ လႆႈပရမတ်ႉ ပဵၼ်ပရမတ်ႉ လႆႈယဝ်ႉသမ်ႉ ဢမ်ႇလၢႆၶၢႆႉၼႆ။ ဢၼ်ၼႆႉ ႁဝ်းတေၶတ်းၸႂ်ႁႂ်ႈႁႃလႆႈ ႁႂ်ႈထူပ်းႁႂ်ႈၺႃးၼႆ။ ၼႆႉၵေႃႈ သမ်ႇမႃႇတိတ်ႉထိ တၢင်းႁၼ်မႅၼ်ႈ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉမၢၼ်ႇမႅၼ်ႈ ႁၼ်ၸဵပ်း ဝူၼ်ႉၸဵပ်းပဵၼ်ဢၼတ်ႉတ ႁၼ်တုၵ်ႉၶ ႁူႉတုၵ်ႉၶပဵၼ်ဢၼတ်ႉတ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်းပဵၼ်ဢၼတ်ႉတ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶပဵၼ်ဢၼတ်ႉတ ႁၢမ်းမီးႁၼ်ၸဵပ်း ၵႅၼ်ႇတူင်ႉတွၼ်ႈၼႄးသၢၼ် သၼ်ႇဝႆၶူမ်းတႆႇမႆႈ ၵရွၼ်ႇၶႅင်ၸူႉတုမ်ၸပ်းယၢႆ ၸုမ်းယၢပ်ႇပဵၼ်လူႉ ႁၢမ်းၸႂ်ႁူႉႁၼ်ၸဵပ်း ၵႅၼ်ႇတူင်ႉတွၼ်ႈၼႄးသၢၼ် သၼ်ႇဝႆၶူမ်းတႆႇမႆႈ ၵရွၼ်ႇၶႅင်ၸူႉတုမ်ၸပ်းယၢႆ ၸုမ်းယၢပ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ၼႆႉၵေႃႈ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႆးပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ်လႄႈဝူၼ်ႉ တီႈဢၼ်ႁဝ်းဝူၼ်ႉလႄႈႁၼ် ႁိုင်ပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။